ႁႄႇလူဝ်ႇၶႃႈ ႁႄႇလူဝ်ႇၶႃႈ ႁႄႇလူဝ်ႇ မႂ်ႇသုင်ၶႃႈ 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 မႂ်ႇသုင် ၵူႈၵေႃႉၵူႈၵူၼ်းၶႃႈ မႂ်ႇသုင်တင်းသဵင်ႈၶႃႈ မႂ်ႇသုင်ၶႃႈ။ မိူဝ်ႈၵႆႈလၢတ်ႈၵႂႃႇယဝ်ႉတွႆႇၼိုင်ႈ ၵူၺ်းၵႃႈ သဵင်မၼ်းပႃး ၵေႃႈၶိုၼ်းပိၵ်ႉပႅတ်ႈ ၶိုၼ်းဝွတ်ႇပႅတ်ႈလႃႈ။ ၵမ်းၼႆႉ ယွၼ်းထၢမ်တူၺ်း ၸွင်ႇလႆႈယိၼ်းသဵင်ၶႃႈ ၸွင်ႇလႆႈယိၼ်းသဵင်ၶႃႈဢေႃႈ။ သၢဝ်တႆးၶႃႈ ၸွင်ႇလႆႈယိၼ်းသဵင်ပေႃႈသြႃႇၶႃႈ။ ၸွင်ႇလႆႈယိၼ်းသဵင်ၶႃႈ ၸွင်ႇလႆႈယိၼ်းသဵင်ၶႃႈ။ မႂ်ႇသုင်ၶႃႈ ယွတ်ႈမႆႉ ၸွင်ႇလႆႈယိၼ်းသဵင်ပေႃႈသြႃႇၶႃႈ။ သၢမ်ႁွမ် ၼမ်လၼ်ႇ မႂ်ႇသုင်ၶႃႈ ၸွင်ႇလႆႈယိၼ်းသဵင်ၶႃႈ ၸွင်ႇလႆႈယိၼ်းသဵင်ယဝ်ႉၶႃႈႁိုဝ်။ သဵင်ၸွင်ႇလႆႈယိၼ်းၶႃႈ။ ယိၼ်းလီယူႇၶႃႈ။ ဢေႃႈၶႃႈ လႆႈယိၼ်းယဝ်ႉၶႃႈ ယိၼ်းၸူမ်းၶႃႈ မႂ်ႇသုင်ၶႃႈ။ ပေႃးလႆႈယိၼ်းယဝ်ႉၵေႃႈ ၶမ်ႈၼႆႉ တေဢဝ်လွင်ႈ ပုၼ်ႈတႃႇၵူႈၵေႃႉ ပုၼ်ႈတႃႇၵူႈၵေႃႉၶႃႈ ၵူႈၵေႃႉၵူႈၵူၼ်း ဢၼ်ထွမ်ႇလၢႆးၵၢၼ် ယွၼ်းႁႂ်ႈၵၢမ်ႇလီ ယွၼ်းႁႂ်ႈလၢပ်ႈလီ တေဢဝ်ၵႃႇထႃႇ ဢၼ်တႆးၵေႃႉယွၼ်းမႃး ၶႂ်ႈမီးဢမ်ႇၼၢတ်ႈ ၶဝ်ၶႂ်ႈမီးဢမ်ႇၼၢတ်ႈ ဢမ်ႇၼၢတ်ႈၼႆႉ ပေႃးဝႃႈမီးၼႆ လၢတ်ႈသင်ၵေႃႈ ပိူၼ်ႈယုမ်ႇယမ်ၶႃႈ လၢတ်ႈသင်ၵေႃႈ ပိူၼ်ႈႁဵတ်းၸွမ်း လၢတ်ႈသင်ၵေႃႈ ပိူၼ်ႈထွမ်ႇ လၢတ်ႈသင်ၵေႃႈ ပိူၼ်ႈႁဵတ်းၸွမ်း ဢၼ်ၼၼ်ႉ ပိူၼ်ႈႁွင်ႉဝႃႈ ဢမ်ႇၼၢတ်ႈၶႃႈ။ ၶဝ်ၶႂ်ႈမီးဢမ်ႇၼၢတ်ႈၼႆၶႃႈ။ လွၵ်းလၢႆးပုၼ်ႈတႃႇမီးဢမ်ႇၼၢတ်ႈၼႆႉ ထီႉၼိုင်ႈၼႆႉ တူၺ်းၼႃႈၼႆၶႃႈ။ ထီႉၼိုင်ႈၼႆႉ ၼမ်ႇပၢတ်ႈၼိုင်ႈၼႆႉ တူၺ်းတီႈၼႃႈ။ ပေႃးဝႃႈ ပေႃးၶႂ်ႈမီးဢမ်ႇၼၢတ်ႈ ပေႃးၼႆ ၼမ်ႇပၢတ်ႈၼိုင်ႈၼႆႉ တီႈၼႃႈၽၢၵ်ႇၼႆႉ ယႃႇပေပၼ်ၶူၼ်ႁူဝ်ႁူမ်ႇ ၼႃႈ ယႃႇပေပၼ်ၶူၼ်ႁူဝ်ႁူမ်ႇ။ ၵူၼ်းၵူႈပွၵ်ႈ ၵူၼ်းမိူဝ်ႈၵွၼ်ႇၶဝ်ၼႆႉ ၶဝ်ဢဝ်ၶူၼ်ႁူဝ်ၶဝ်ၼႆႉ ၶိုၼ်ႈၵႂႃႇတၢင်းၼိူဝ် ႁဵတ်းမူၺ်းၵဝ်ႈဝႆႉ ၼႃႈၽၢၵ်ႇၶဝ်ၽုၺ်ႇဝႆႉတႃႇသေႇ ၶဝ်မီးဢမ်ႇၼၢတ်ႈၶႃႈ။ တွင်းသူၸဝ်ႈတူၺ်းဢဝ်တူဝ်လဵဝ်လႃႈ။ မိူဝ်ႈလဵဝ်ၼႆႉ ပေႃးပဵၼ်ၽူဝ်မေးၵၼ်ၼႆႉ ၵူၼ်းၸၢႆးၼႆႉ ၵူဝ်မႄႈယိင်း ၵမ်ႈၼမ်ၼမ်ၼႃႇ ၵူဝ်မႄႈယိင်း။ ၵွပ်ႈဝႃႈ မႄႈယိင်းၼႆႉ လႅတ်းလိူဝ်ၶဝ် လၵ်းလႅမ်လိူဝ်ၶဝ် ယဝ်ႉၵေႃႈ မႄႈယိင်းမိူဝ်ႈလဵဝ်သမ်ႉ မီးပိင်ႇၺႃႇၼမ်ၼႃႇ တၢင်းလၵ်းတၢင်းလႅတ်းၼမ်ၼႃႇ ၵူၼ်းယိင်းၼႆႉ။ ႁဵတ်းသင်လႄႈ မၼ်းလၵ်းလိူဝ်ၵူၼ်းၸၢႆးၼႆ ၼႃႈၽၢၵ်ႇၵူၼ်းယိင်းၼႆႉ ၶဝ်ပိုတ်ႇဝႆႉသဵင်ႈသဵင်ႈၶႃႈ။ ၶဝ်ဢဝ်ၶူၼ်ႁူဝ်ၶိုၼ်ႈတၢင်းၼိူဝ်ၶႃႈ။ ပေႃးပဵၼ်ၵူၼ်းၸၢႆးသမ်ႉ ၶူၼ်ႁူဝ်သမ်ႉ ႁူမ်ႇၼႃႈၽၢၵ်ႇဝႆႉ ဝူၼ်ႉသင်ၵေႃႈထိူင်း ၸဵၼ်းၸႃးသင်ၵေႃႈထိူင်း။ ၵွပ်ႈပိူဝ်ႈၸိူင်ႉၼၼ်လႄႈ ဢမ်ႇတၼ်း လွင်ႈဝႆး လွင်ႈၽႂ်း လွင်ႈလႅတ်းၼႆႉ ဢမ်ႇတၼ်းၵူၼ်းယိင်း။ ၵွပ်ႈပိူဝ်ႈၸိူင်ႉၼၼ်လႄႈ ၵူၼ်းၸၢႆးၵမ်ႈၼမ် လႆႈၶၢမ်ႇတၢင်းမႄႈယိင်း မီးဢမ်ႇၼၢတ်ႈၼိူဝ်ၽူႈၸၢႆး။ ဢၼ်ၼႆႉၵေႃႈ ထီႉၼိုင်ႈၶႃႈ လွင်ႈတူဝ်ၵူၼ်းၶႃႈၼေႃႈ။ ၵမ်းၼႆႉသမ်ႉ လွင်ႈႁိူၼ်းႁဝ်းၶႃႈ ပေႃးႁဝ်းလုၵ်ႉတီႈၽၵ်းတူႁဝ်းၼႆႉ ၽၵ်းတူႁဝ်းၼႆႉ မီးသွင်ဝႂ် ပေႃးဢီးၶဝ်ႈၵႂႃႇၼႆၼႆႉ ပေႃးဝႃႈလႆႈၶဝ်ႈၽၢႆႇသၢႆႉ တေႃႇထိုင် တင်ႈတႄႇၽၵ်းတူၼႆႉ ပႆၶၢဝ်းယၢဝ်းၵႂႃႇ ၽၢႆႇသၢႆႉမိုဝ်း တေႃႇထိုင်ပေႃးႁွတ်ႈတၢင်းလင်ႁိူၼ်းလႆႈ ပေႃးၼႆ ၼၼ်ႉ ၼႂ်းႁိူၼ်းလင်ၼၼ်ႉၵေႃႈ မႄႈယိင်းမီးဢမ်ႇၼၢတ်ႈတဵမ်တဵမ်ၶႃႈ။ ၵူၼ်းၸၢႆးဢမ်ႇမီးဢမ်ႇၼၢတ်ႈ။ ၵွပ်ႈပိူဝ်ႈဝႃႈ ၽၵ်းတူၼႆႉ ပေႃးၽုၺ်ႇၶဝ်ႈၵႂႃႇၼႆၼႆႉ ၽၵ်းတူၼႆႉမီးသွင်ဝႂ် ပေႃးဢီးၶဝ်ႈၵႂႃႇၼႆႉ ၽၵ်းတူၼႆႉမီးသွင်ဝႂ် ၶဝ်ႈၵႂႃႇယဝ်ႉ။ ပေႃးဝႃႈ သဵၼ်ႈတၢင်းပႆၼၼ်ႉ လႆႈပႆၵႂႃႇတၢင်းသၢႆႉ တေႃႇထိုင်သုတ်း ပေႃးၼႆၸိုင် ႁိူၼ်းလင်ၼၼ်ႉ မႄႈယိင်းမီးဢမ်ႇၼၢတ်ႈတဵမ်တဵမ်။ ပေႃးတေႁဵတ်းသင်ၼႆၼႃႇ ပေႃးတေႁဵတ်းသင် ၵူၼ်းၸၢႆးလႆႈပႂ်ႉထၢမ်မႄႈယိင်းသေ ၸင်ႇၵွႆႈတူၵ်းလူင်း ၸင်ႇၵွႆႈႁတ်း ၸင်ႇၵွႆႈႁတ်း ၸွင်ႇၵွႆႈႁတ်း ၵူႈလွင်ႈလွင်ႈၶႃႈ။ ၵွပ်ႈပိူဝ်ႈဝႃႈ သဵၼ်ႈတၢင်းမၼ်းပဵၼ်သဵၼ်ႈတၢင်းၵူၼ်းယိင်း။ သင်ဝႃႈ ႁိူၼ်းႁဝ်းၶႃႈၼႆႉ မီးၽၵ်းတူၼႆႉသွင်ဝႂ် ဢီးၶဝ်ႈၵႂႃႇ ပေႃးၽုၺ်ႇၶဝ်ႈၵႂႃႇ လႆႈပႆၽၢႆႇၶႂႃ တေႃႇထိုင်တိုၵ်းတၢင်းလင် ပေႃးၼႆတႄႉ ၼၼ်ႉတႄႉ ပဵၼ်ႁိူၼ်းၵူၼ်းၸၢႆး လႆႈဢဝ်ၵူၼ်းၸၢႆးဝႃႈလုမ်းလုမ်း။ ဢၼ်ၼႆႉ တူၺ်းလွင်ႈႁိူၼ်းၼႃႇ။ မိူဝ်ႈၵႆႈတူၺ်းၼႃႈၽၢၵ်ႇၼႃႇ ပေႃးၼႃႈၽၢၵ်ႇ ၵူၼ်းၸၢႆးၼႆႉ ၵမ်ႈၼမ် ဢဝ်ၶူၼ်ႁူဝ်သုမ်ႇဝႆႉလႄႈ ဢမ်ႇတၼ်းမႄႈယိင်း တၢင်းလႅတ်း တၢင်းဝူၼ်ႉ ဝႆၽိပ်ႉ ဢမ်ႇတၼ်းပိူၼ်ႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ၵူၼ်းၵူႈပွၵ်ႈၼႆႉ ဢမ်းၼၢတ်ႈၶဝ်ယႂ်ႇ ၶဝ်ၵေႃႈၽုၺ်ႇၼႃႈၽၢၵ်ႇဝႆႉ ၶူၼ်ႁူဝ်ၶဝ်ဢမ်ႇၵႅတ်ႇႁႂ်ႈပွၵ်ႈ ၶဝ်ၸွၵ်းဝႆႉ မိူၼ်ၼင်ႇၵူၼ်းယိင်းဢႃႉ။ တႄႉၵူၼ်းတေႃႈလဵဝ်သမ်ႉ ၵမ်ႈၽွင်ႈမီးဢၼ်သုမ်ႇလူင်းမႃးၼႃႇ။ ၼႆႉထႅင်ႈ မဵဝ်းထီႉသွင်ၶႃႈၼေႃႈ။ ၼႃႈ မဵဝ်းထီႉၼိုင်ႈ ၽၵ်းတူ လႄႈ သဵၼ်ႈတၢင်းပႆ မဵဝ်းထီႉသွင်ၼႃႇ လွင်ႈမႄႈယိင်းမီးဢမ်းၼၢတ်ႈလိူဝ်ၵူၼ်းၸၢႆး။ ၵမ်းၼႆႉ ႁဝ်းတေမႃးႁဵတ်းႁႂ်ႈ ၽႂ်ၶႂ်ႈမီးဢမ်းၼၢတ်ႈၼႃႇ ပေႃးၽႂ်ၶႂ်ႈမီးဢမ်းၼၢတ်ႈ ၼႆႉပဵၼ်ၵူၼ်းမိူဝ်ႈၵွၼ်ႇၶဝ်ႁဵတ်းၶႃႈ။ ၵူၼ်းမိူဝ်ႈၵွၼ်ႇၼႆႉ ပေႃးဝႃႈၶႂ်ႈမီးဢမ်းၼၢတ်ႈၼၼ်ႉၼႆ လိူၼ်မႂ်ႇၶမ်ႈၼိုင်ႈၼႆႉ ဢၢပ်ႇၼမ်ႉမၢၵ်ႇၶွၼ်ၵမ်းလဵဝ်ၶႃႈ။ လိူၼ်မႂ်ႇၶမ်ႈၼိုင်ႈၼႆႉ ဢၢပ်ႇၼမ်ႉမၢၵ်ႇၶွၼ်။ ပေႃးဝႃႈဢဝ်ဝၼ်းထီႉၵေႃႈ ဝၼ်းထီႉ 1 ဢၢပ်ႇၼမ်ႉမၢၵ်ႇၶွၼ်။ ဢမ်ႇလူဝ်ႇတူၺ်းဝႃႈ ဝၼ်းပႅတ်ႈဝၼ်းထူၼ်ႈ ဢမ်ႇလူဝ်ႇတူၺ်း၊ တူၺ်းဝႃႈပဵၼ်ဝၼ်းထီႉ 1 ၵေႃႈ ဢၢပ်ႇၼမ်ႉမၢၵ်ႇၶွၼ်။ ပေႃးဢဝ်တၢင်းတႆးႁဝ်းၼႆၵေႃႈ ပေႃးလိူၼ်မႂ်ႇၶမ်ႈၼိုင်ႈၼႆႉ ပႅတ်ႈၵေႃႈယဝ်ႉ ထူၼ်ႈၵေႃႈယဝ်ႉ တိုၼ်းတေလႆႈဢၢပ်ႇတဵမ်ၸဝ်ႉ ၼမ်ႉမၢၵ်ႇၶွၼ်။ ၵၢင်ဝၼ်းၶိုၼ်ႈ 9 မူင်း 10 မူင်း ဢၢပ်ႇၼမ်ႉမၢၵ်ႇၶွၼ်ၵမ်းလဵဝ်။ ၼႆႉမီးဢမ်းၼၢတ်ႈ။ လွင်ႈၵိၼ်ယမ်ႉ ၵူၼ်းၸၢႆးႁႂ်ႈမီးဢမ်းၼၢတ်ႈ ၵူၼ်းယိင်းၵေႃႈယဝ်ႉ ၵူၼ်းၸၢႆးၵေႃႈယဝ်ႉ ပေႃးၶႂ်ႈမီးဢမ်းၼၢတ်ႈ ပေႃးဝႃႈၵိၼ်ၶဝ်ႈယဝ်ႉ ၵိၼ်ၶဝ်ႈယဝ်ႉ ယႃႇသေၶႃႇလီငၢမ်း ႁႂ်ႈဢဝ်ၼမ်ႉၼႆႉ ၼိုင်ႈၵွၵ်းတဵမ်တဵမ် ပႆဢွၵ်ႇၵႂႃႇၼွၵ်ႈႁိူၼ်း။ ၵၼ်ႇတေႃးၶႃႈ။ ဢဝ်ၼမ်ႉၼိုင်ႈၵွၵ်းတဵမ်တဵမ် ပႆဢွၵ်ႇၵႂႃႇၼွၵ်ႈႁိူၼ်း။ ပေႃးပႆၵႂႃႇႁွတ်ႈ ပေႃးပႆၵႂႃႇႁွတ်ႈၼွၵ်ႈႁိူၼ်းယဝ်ႉ ဢဝ်ၼမ်ႉၼႆႉ ပူၼ်ႈသူပ်း၊ ဢဝ်ၼမ်ႉသႂ်ႇၼႂ်းသူပ်း ပူၼ်ႈသူပ်း ဝၢႆႇသီႇၼႃႈမိူင်းၶႃႈ။ ဢဝ်ၼမ်ႉသႂ်ႇၼႂ်းၽူၵ်း ဢဝ်ၼမ်ႉသႂ်ႇၼႂ်းသူပ်း ႁႂ်ႈၵေႃႈပူၼ်ႈသူပ်း။ ၼိုင်ႈ ဝၢႆႇတၢင်းဢွၵ်ႇ၊ သွင် ဝၢႆႇတၢင်းၸၢၼ်း၊ သၢမ် ဝၢႆႇတၢင်းတူၵ်း၊ သီႇ ဝၢႆႇတၢင်းႁွင်ႇ။ ၼမ်ႉၵွၵ်းၼိုင်ႈၼၼ်ႉ ႁႂ်ႈမၼ်းပေႃးဢူမ် သီႇဢူမ်။ ပေႃးဢူမ်ယဝ်ႉၵေႃႈ ပုပ်ႉ ပုပ်ႉ ဢဝ်သူပ်းႁႂ်ႈၼႆယဝ်ႉၵေႃႈ ၽူး ပုင်ႈၵႂႃႇၵူႈတင်းသီႇတၢင်းၼႃႇ။ ဢဝ်ၼမ်ႉၼႆႉသႂ်ႇၼႂ်းသူပ်းတဵမ်တဵမ် ယဝ်ႉၵေႃႈ ပုပ်ႉ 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 ယဝ်ႉၵေႃႈ ၽူး ပူၼ်ႈပၢၵ်ႇၵႂႃႇ သီႇၼႃႈမိူင်း။ ၼႆႉႁဵတ်းႁႂ်ႈၵူၼ်းမိူဝ်ႈၵွၼ်ႇၶဝ်ၼႆႉ မီးဢမ်းၼၢတ်ႈၶႃႈ။ မိူဝ်ႈပၢၼ်ၸဝ်ႈၾႃႉ ၵွပ်ႈပိူဝ်ႈၶႃႈႁဝ်း ပေႃႈထဝ်ႈႁဝ်း ပဵၼ်ၶိူဝ်းယူႇၼႂ်းၸုမ်းၵူၼ်းမိူဝ်ႈၼၼ်ႉလႄႈ ၵူၼ်းထဝ်ႈ ပေႃႈထဝ်ႈၶဝ်သွၼ်ဝႆႉၼႃႇ။ ပေႃႈထဝ်ႈႁဝ်းသွၼ်ပေႃႈႁဝ်း၊ ပေႃႈႁဝ်းၵေႃႈၶိုၼ်းသွၼ်ႁဝ်း။ ၵူၺ်းၵႃႈ ႁဝ်းၶႃႈၼႆႉ ၶိုတ်းပေႃႈထဝ်ႈႁဝ်း၊ ပေႃႈထဝ်ႈႁဝ်းၶႃႈႁဵတ်းၼၼ်တႃႇသေႇ။ ဢူၽုင်းယႂ်ႇၼႃႇ ၵူၼ်းၵူႈပွၵ်ႈၼႆႉ ဢူၽုင်းယႂ်ႇၼႃႇ လၢတ်ႈၵႂၢမ်းၵေႃႈမီးဢမ်းၼၢတ်ႈၼႃႇ။ ထီႉၼိုင်ႈ ၼႃႈၽၢၵ်ႇ၊ ထီႉသွင် ၽၵ်းတူ၊ ထီႉသၢမ် ပေႃးၵိၼ်ၶဝ်ႈယဝ်ႉ ပူၼ်ႈပၢၵ်ႇသီႇၼႃႈမိူင်းၼႃႇ လႆႈမီးဢမ်းၼၢတ်ႈ။ ထီႉသီႇ ၵူၼ်းၸၢႆးၼႆႉ ၵႂၢမ်းဝူၺ်ႇ ၵႂၢမ်းႁၢင်ႈ ၵႂၢမ်းတႅမ်ႇ တိုၼ်းတေဢမ်ႇလႆႈလၢတ်ႈ။ ၵူၼ်းၸၢႆးၼႆႉၼႃႇ တိုၼ်းတေဢမ်ႇလႆႈလၢတ်ႈ။ ပေႃးဝႃႈ ၽီတူဝ်ၽီၶိင်းၼႆႉ ၽၢႆႇသၢႆႉၵေႃႈမီးၽီတူဝ်ၽီၶိင်း၊ ၽၢႆႇၶႂႃၵေႃႈမီးၽီတူဝ်ၽီၶိင်း၊ လူဝ်ႇလႆႈယူႇထီႉထီႉမႃးမႃး။ ပီႈၼွင်ႉၵၼ် တိုၼ်းတေဢမ်ႇလႆႈသႄႉၵၼ်၊ လပ်ႉလင်ၵေႃႈယဝ်ႉ တေႃႇၼႃႈၵေႃႈယဝ်ႉ တိုၼ်းတေဢမ်ႇလႆႈသႄႉၵၼ်။ ဢၼ်ၼႆႉပဵၼ်ထုင်းၸၢမ်ႇၵူၼ်းၵူႈပွၵ်ႈၶဝ်ႁၢမ်ႈ။ ပေႃႈထဝ်ႈၶဝ်သွၼ်ဝႃႈ ပီႈၼွင်ႉမိူၼ်ၶႅၼ်မိူၼ်ၶႃ၊ ပီႈၼွင်ႉၵၼ်ၼႆႉ ပီႈၼွင်ႉမိူၼ်ၶႅၼ်မိူၼ်ၶႃ ပီႈၼွင်ႉမိူၼ်ၶႅၼ်ၶႃ ၵွပ်ႈပိူဝ်ႈၸိူင်ႉၼၼ်လႄႈ ပီႈၼွင်ႉၵၼ်ၼႆႉ ၵွပ်ႈပိူဝ်ႈၵိူတ်ႇမႃးလိူတ်ႈလဵဝ်ၵၼ် မိူၼ်ၶႅၼ်မိူၼ်ၶႃၶႃႈ။ မၼ်းမႃးတီႈလဵဝ်ၵၼ် ဢမ်ႇလူဝ်ႇသႄႉၵၼ်ၶႃႈ။ လပ်ႉလင်ၵေႃႈ ယႃႇပေသႄႉ၊ တေႃႇၼႃႈၵေႃႈ ယႃႇပေသႄႉ။ ပေႃးသႄႉၵၼ်ၼႆၵေႃႈ ဢၼ်ၼႆႉၵေႃႈ ဢႃႇၼႃႇၸၵ်ႉ ၽုင်းတၶူဝ်း ဢမ်းၼၢတ်ႈ ပႃႇရမီႇ တိူဝ်ႉၶိူၵ်ႈမိူၼ်ၵၼ်ၼႃႇ။ လွင်ႈၵမ်ၵူၼ်းၸၢႆး လၢတ်ႈၵႂၢမ်း ဢၼ်တႅမ်ႇတႅမ်ႇၵေႃႈ ယႃႇပေလၢတ်ႈ။ သိုပ်ႇသေၼႆႉထႅင်ႈ လၢႆးၵူၼ်းၸၢႆး ႁွတ်ႈၵႂႃႇတီႈလႂ် ႁွတ်ႈၵႂႃႇမိူင်းလႂ် ႁဵတ်းၸိူင်ႉၼႆ။ ၵူၼ်းယိင်းၵေႃႈႁဵတ်းလႆႈ ၵူၼ်းၸၢႆးၵေႃႈႁဵတ်းလႆႈ။ ၵူၺ်းၵႃႈ ၵူၼ်းၵူႈပွၵ်ႈၼႆႉ မီးၵႄႈၵူၼ်းၸၢႆးၵူၺ်းလႄႇမိူင်း၊ မႄႈယိင်းလႄႇမိူင်းၼႆႉ ၼပ်ႉတေႃႇမီးၵေႃႈလႄႈ ပိူၼ်ႈဝႃႈ ၵူၼ်းၸၢႆးႁွတ်ႈတီႈလႂ် ႁႂ်ႈႁဵတ်းၸိူင်ႉၼႆ။ ၵူၺ်းၵႃႈ မိူဝ်ႈလဵဝ်ၼႆႉ ၵူၼ်းယိင်းၵေႃႈလႄႇမိူင်း ၵူၼ်းၸၢႆးၵေႃႈလႄႇမိူင်း၊ ဢသၢင်ႉဢတၢၼ်းမၼ်းပဵင်းၵၼ်ၼႃႇ ၼႃႇ။ ၵူၼ်းယိင်းၵေႃႈပဵင်းၵူၼ်းၸၢႆး ၵူၼ်းၸၢႆးၵေႃႈပဵင်းၵူၼ်းယိင်း။ ႁဵတ်းသင်လႄႈ မၼ်းပဵင်းၵၼ်ၶိုၼ်ႈမႃးၼႆ ၵွပ်ႈပိူဝ်ႈဝႃႈ ၵူၼ်းယိင်းၼႆႉ ၶတ်းၸႂ်သွၼ်ပိင်ႇၺႃႇ တၢင်းႁူႉၶဝ်ၼမ်ၼႃႇ။ တေႃႈလဵဝ်ၼႆႉ ၼၢင်းယိင်းၼႆႉ ပၢႆသလိူဝ်ဝႆႉၽိပ်ႉၶဝ်လႅတ်း ပၢႆသလိူဝ်ၼႃႈၽၢၵ်ႇၶဝ်ၽုၺ်ႇဝႆႉတႃႇသေႇ။ ပေႃးၶဝ်လႆႈႁဵၼ်းပိင်ႇၺႃႇၼႆသမ်ႉ ၶတ်းၸႂ်လိူဝ်ၵူၼ်းၸၢႆးလႄႈ ပိူၼ်ႈဝႃႈ တေႃႈလဵဝ်တႄႉ ဢသၢင်ႉဢတၢၼ်းပဵင်းၵၼ်။ ယင်းမၢင်မဵဝ်းၼႆႉ လွင်ႈတၢင်းႁူႉၼႆႉ ၶဝ်တွၼ်းလိူဝ်ႁဝ်း။ ၵွပ်ႈပိူဝ်ႈၸိူင်ႉၼၼ်လႄႈ ၼၢင်းယိင်းၵေႃႈႁဵတ်းလႆႈ ၵူၼ်းၸၢႆးၵေႃႈႁဵတ်းလႆႈ မိူဝ်ႈလဵဝ်ၼႆႉ။ ပိူၼ်ႈဝႃႈၸိူင်ႉၵူၼ်းၵူႈပွၵ်ႈဢႃႉ ၵူၼ်းၵူႈပွၵ်ႈတႄႉ ပိူၼ်ႈဝႃႈ ၵူၼ်းၸၢႆးႁွတ်ႈမိူင်းလႂ် ႁႂ်ႈႁဵတ်းၸိူင်ႉၼႆၼႆၼေႃႈ။ ၵူၺ်းၵႃႈ တေႃႈလဵဝ်တႄႉ ၵူၼ်းယိင်းၵေႃႈႁဵတ်းလႆႈ ၵူၼ်းၸၢႆးၵေႃႈႁဵတ်းလႆႈ။ ၵွပ်ႈပိူဝ်ႈဝႃႈ ၼၢင်းယိင်းမိူဝ်ႈလဵဝ်ၼႆႉ ၶဝ်မီးပိင်ႇၺႃႇ ၶဝ်လႆႈသွၼ်ပိင်ႇၺႃႇ ၶဝ်မီးတၢင်းႁူႉၼႃႇ။ ၵူၼ်းၸၢႆးႁဝ်း လႄႈတင်းၵူၼ်းယိင်း ဢုပ်ႇၵၼ်တိုင်ႇပၢင်ႇၵၼ် ႁဵတ်းၵႂႃႇလႆႈၼင်ႇၵၼ်ၶႃႈ။ လၢႆးသိုပ်ႇၼႆႉ တႃႇတေႁႂ်ႈမီးဢမ်းၼၢတ်ႈၼၼ်ႉ ႁဵတ်းၸိူင်ႉၼႆၶႃႈ။ ႁွတ်ႈမိူင်းလႂ် ႁႂ်ႈႁဵတ်းၸိူင်ႉၼႆၶႃႈ။ ပေႃးၵႂႃႇႁွတ်ႈတီႈ ဝၢၼ်ႈမႂ်ႇ မိူင်းမႂ်ႇ ၼမ်ႉလိၼ်ႁိၼ်ၽႃ တီႈႁဝ်းဢမ်ႇပႆႇယၢမ်ႈႁွတ်ႈၼၼ်ႉ ႁႂ်ႈၵႂႃႇၸုၵ်းတီႈမုင်ႈႁၼ်ၵႆၵႆ၊ ႁႂ်ႈၵႂႃႇၸုၵ်းတီႈလႂ်ၵေႃႈလႆႈ တီႈဢၼ်မုင်ႈၵႂႃႇတၢင်းၼႃႈႁဝ်းႁၼ်ၵႆလိူဝ်ပိူၼ်ႈၼႃႇ။ ပေႃးလႆႈၵႂႃႇၸုၵ်းႁဵတ်းတီႈလဵဝ် ႁဝ်းတေၶဝ်ႈဝၢၼ်ႈပိူၼ်ႈ ႁဝ်းတေၶဝ်ႈမိူင်းပိူၼ်ႈ ႁဝ်းတေၶဝ်ႈၼႃႈတီႈမႂ်ႇ တေလႆႈၵႂႃႇၸုၵ်း တီႈသင်ႇထုၵ်ႇသင်ႇတေႃႇ။ ပေႃးမီးၶွၼ်ႉၵေႃႈယိပ်းၶွၼ်ႉ၊ ပေႃးမီးၶွၼ်ႉတဝ်ႉၵေႃႈယိပ်းၶွၼ်ႉတဝ်ႉ၊ ပေႃးမီးၵွင်ႈၵေႃႈယိပ်းၵွင်ႈ၊ ပေႃးမီးလႅဝ်းၵေႃႈယိပ်းလႅဝ်း၊ ပေႃးမီးႁွၵ်ႇၵေႃႈယိပ်းႁွၵ်ႇ၊ ပေႃးမီးဢၼ်လႂ်မီးၼႂ်းမိုဝ်းႁဝ်းၵေႃႈယိပ်းဢၼ်ၼၼ်ႉ ၼႅၼ်ႈၼႅၼ်ႈၼႃၼႃ။ ပေႃးႁဝ်းလႆႈယိပ်းဢဝ်ၵေႃႈ ၸုၵ်းသိုဝ်ႈသိုဝ်ႈ တူဝ်ႁဝ်းၼႆႉဝႆႉသိုဝ်ႈသိုဝ်ႈၼႃႇ၊ ႁႂ်ႈတင်ႈသတိသမႃႇထိလီလီသေယဝ်ႉ တိုင်ႇၵၢဝ်ႇၽႃႉဝၢၼ်ႈၽီ ၸဝ်ႈလီၽီမျၢတ်ႈ ၸဝ်ႈၼမ်ႉၸဝ်ႈလိၼ် ၸဝ်ႈဝၢၼ်ႈၸဝ်ႈမိူင်း ၸဝ်ႈၶုၼ်လိူၼ် ၶုၼ်လၢဝ် ၶုၼ်လိူၼ် ၶုၼ်ဝၼ်း ၶုၼ်ၽူၼ် ၶုၼ်လူမ်း ၶုၼ်ၽူၼ် ၶုၼ်လူမ်းၶႃႈၼႃႇ။ ၼႂ်းၵႃႈၶုၼ်ဢၼ်လီၵူဝ်ပိူၼ်ႈၼႆႉ ပိူၼ်ႈဝႃႈၵူဝ်ၶုၼ်လူမ်းလိူဝ်ပိူၼ်ႈဝႃႈ။ လူမ်းၼႆႉမႃးတႃႇသေႇၼႃႇ။ လူမ်းၼႆႉ ဢႃႇၼႃႇၸၵ်ႉၸဝ်ႈၶုၼ်လူမ်းၼႆႉ ႁႅင်းၼႃႇၼႃႇ။ ပိူၼ်ႈၵူဝ်ၶုၼ်လူမ်းလိူဝ်ပိူၼ်ႈဢႃႉ ၼႂ်းသြႃႇၼႆႉၼႃႇ။ လူမ်းၼႆႉမႃးတႃႇသေႇ ၶုၼ်ၽူၼ် ၶုၼ်လူမ်း ၶုၼ်လိူၼ် ၶုၼ်လၢဝ် ၶုၼ်ဝၼ်း ၸဝ်ႈဝၢၼ်ႈၸဝ်ႈမိူင်းၼႃႇ ၸဝ်ႈၶုၼ်သၵျဝတေး ႁဝ်းၵႂႃႇဝႃႈ တိုင်ႇၵၢဝ်ႇဝႃႈ တိုင်ႇၽႃႉဝၢၼ်ႈၽီသေယဝ်ႉၵေႃႈ ၸုၵ်းသိုဝ်ႈသိုဝ်ႈၼႃႇ ၸုၵ်းသိုဝ်ႈသိုဝ်ႈ ၸႂ်ၼိမ်ၼိမ်ၼႃႇ ဝႆႉၸႂ်သွင်ႇသွင်ႇသိူဝ်းသိူဝ်း ဝႆႉၸႂ်သမႃႇထိလီလီ ယဝ်ႉၵေႃႈ လွတ်ႈၵုင်ႇၽြႃး တြႃး သင်ႇၶႃႇ ၵုင်ႇႁႃႈပႃး ၵုင်ႇသြႃႇသမႃး ၵုင်ႇပေႃႈ ၵုင်ႇမႄႈ ၵုင်ႇၸဝ်ႈဝၢၼ်ႈၸဝ်ႈမိူင်း သိုပ်ႇလွတ်ႈ ၼမေႃးတသ်သ သၢမ်ၵမ်းၼႃႇ။ ၼမေႃးတသ်သ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်သ။ ၼမေႃးတသ်သ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်သ။ ၼမေႃးတသ်သ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်သ။ ပေႃးလွတ်ႈယဝ်ႉသၢမ်ၵမ်း ၸုၵ်းသိုဝ်ႈသိုဝ်ႈ ယႃႇပေၵိူင်းၵႂႃႇၵိူင်းမႃး ယႃႇပေဝၢႆႇသၢႆႉဝၢႆႇၶႂႃ ၸုၵ်းၼိမ်ၼိမ် မိူၼ်တူၼ်ႈမႆႉ ၸုၵ်းဝႆႉၼၼ်ႉၼႃႇ။ ပုင်ႇၸၢမ်ႇ ၽၢင်ႁၢင်ႈ ၵူၼ်းႁဝ်းၵေႃႉၼိုင်ႈ ႁႂ်ႈမၼ်းၸုၵ်းၵေႃႈ ၸုၵ်းသိုဝ်ႈသိုဝ်ႈ၊ ပေႃးၸုၵ်း ယႃႇပေတဝ်ႉဢႅင်ႈ၊ ပေႃးၸုၵ်း ယႃႇပေဢိင်တူၼ်ႈမႆႉ၊ ပေႃးၸုၵ်း ယႃႇပေၵွမ်ႈ၊ ပေႃးၸုၵ်း ယႃႇပေၵိူင်းၼႃႇ။ ၸုၵ်းလီလီ။ ယဝ်ႉၵေႃႈ လွတ်ႈၵႃႇထႃႇၼႆႉ လွတ်ႈသၢမ်ပႅၼ်ႇၵေႃႈလႆႈ လွတ်ႈၸဵတ်းပႅၼ်ႇၵေႃႈလႆႈၼႃႇ လွတ်ႈၵႃႇထႃႇၼႆႉၼႃႇ။ ဢုမ်ႇ တင်ႈဢဝ်ၼႃႈၽႃႉဝၼ်းဢွၵ်ႇ တေႃႇထိုင်ၶွပ်ႇပႅၼ်လႅၼ်လိၼ် ၼႃႈၽႃႉဝၼ်းတူၵ်း။ ၼႃႈပၼ်းတူၵ်း ပႃႈႁွင်ႇ လၢဝ်မၢႆမိူင်း၊ ၼႃႈပႃႈၸၢၼ်း လၢဝ်တမ်ႇငႃႈ၊ ၼႃႈပႃႈၼိူဝ် လၢဝ်ၶုၼ်သိၵျႃး၊ ထိုင်မႃးမိူင်းၶူင်းၵၢင် လူင်းထိုင်ၸၼ်ႉဢဝီႇၸိ။ ၵႃႈၸိုဝ်ႈၵူၼ်း ဝၼ်းတိတ်ႉ ဝၼ်းၸၼ် ဝၼ်းဢင်းၵၢၼ်း ဝၼ်းပုတ်ႉ ဝၼ်းၽတ်း ဝၼ်းသုၵ်း ဝၼ်းသဝ် ဝၼ်းလႃးႁူ ပုၵ်ႉၵူဝ်ႇတင်းလၢႆ တေလႆႈထွမ်ႇ တေလႆႈငိၼ်းသဵင်ႈသဵင်ႈ ႁူႉထိုင်ၵၼ်သၵ်းၵမ်း ဢမ်ႇႁူႉဢမ်ႇငိၼ်း တေဢမ်ႇလႆႈမီးၽႂ်။ တေႃႈလဵဝ်ၵဝ်ပဵၼ်ၽူႈပဵၼ်ၸဝ်ႈ သူၸိူဝ်းပဵၼ်ၶဵၼ် တူၼ်ၸႃႉတင်းလၢႆၸိူဝ်းၼၼ်ႉ ဢၼ်ပဵၼ်ၽူႈၶဵၼ်တင်းလၢႆၸိူဝ်းၼၼ်ႉ ႁႂ်ႈၶဝ်လႆႈတူၵ်းယူႇတႂ်ႈၽႃႇတိၼ်ၵဝ်သဵင်ႈသဵင်ႈသေၵမ်း။ ၸိုၼ်ႈသေ ၵတ်းယဵၼ်သေ ယဵၼ်ႁၢႆသေ ယဵၼ်ငႄႈသေၵမ်းတႃႉ။ ၸၢၵ်ႈဝႆႉ ႁၢင်ႈလႆႈဢုမ်သူပ်း ဝႃႈၸိူင်ႉၼႆသၢမ်ၵမ်း၊ ပေႃးမီးၶၢဝ်းယၢမ်းၵေႃႈ ဝႃႈၸဵတ်းၵမ်း၊ ပေႃးတဵမ်ၸဵတ်းၵမ်းယဝ်ႉၵေႃႈ တိုပ်ႉတိၼ်သၢမ်ၵမ်း၊ ပေႃးတိုပ်ႉတိၼ်သၢမ်ၵမ်းယဝ်ႉ တင်ႈသတိ တင်ႈသမႃႇထိ သိုပ်ႇႁဵတ်းသင်ၵေႃႈလႆႈ သိုပ်ႇလၢတ်ႈသင်ၵေႃႈလႆႈ ၶဝ်ႈဝၢၼ်ႈပိူၼ်ႈ မိူင်းပိူၼ်ႈ ၼႃႇ ၵႂႃႇၼႃႈတီႈမႂ်ႇ ယူႇတီႈလႂ်ၵေႃႈ ပိူၼ်ႈႁွင်ႉဝႃႈ သၢင်ႈဢႃႇၼႃႇၸၵ်ႉ ၼႃႇ ပိူၼ်ႈႁွင်ႉဝႃႈ သၢင်ႈဢႃႇၼႃႇၸၵ်ႉ။ ဢႃႇၼႃႇၸၵ်ႉႁဝ်းၼႆႉ တႆးၼႆႉ ပဵၼ်ၶိူဝ်းၸဝ်ႈၶိူဝ်းၶုၼ် မိူင်းႁဝ်းၼႆႉ ပိူၼ်ႈႁွင်ႉဝႃႈ ပူႇႁဵင်ၼႃးတဵတ်ႇ ၼႃႇ ပူႇႁဵင်ၼႃးတဵတ်ႇ ပူႇႁဵင်ၼႃးတဵတ်ႇ ပူႇႁဵင်မိူင်းလၢင်း ၸိူဝ်းၼႆႉ မိူဝ်ႈပၢၼ်ပေႃႈထဝ်ႈၶဝ်ၼႆႉ ဢႃႇၼႃႇၸၵ်ႉၶဝ်ၼႆႉ ၽုင်းတၶူဝ်းၶဝ်ၼႆႉ ယႂ်ႇၵႃႈႁိုဝ်ၼႆဝႃႇ ယႂ်ႇၵႃႈႁိုဝ် ၼႃႇ ၶဝ်ပဵၼ်ႁဵင်ၵူၺ်းၼႆႉ ႁဵင်ၵူၺ်းၼႃႇ။ ပေႃးၵႂႃႇၼႆ ပိူၼ်ႈယင်းလႆႈၵူမ်ႈႁူဝ်ဝႆႉ ဢမ်ႇႁတ်းတူၺ်းၼႃႈၶဝ်။ ဢႃႇၼႃႇၸၵ်ႉၶဝ်သမ်ႉ ယႂ်ႇထိုင်မေးၶဝ် လုၵ်ႈၶဝ်ၵႃႈႁိုဝ်ၼႆဝႃႇ။ မႄႈထဝ်ႈၶဝ်ၼႆႉ ပဵၼ်လုၵ်ႈလုင်းႁဵင် ပိူၼ်ႈမႃးၶၢႆမၢၵ်ႇၸွၵ်းၼႆႉ လေႃႉဢၼ်ပိူၼ်ႈတၢင်ႇမၢၵ်ႇၵဵင်မၢၵ်ႇၸွၵ်းမၼ်း သင်ဝႃႈမႄႈထဝ်ႈၶဝ်ၵေႃႈ လွမ်တူၺ်းႁေ ယိပ်းတူၺ်းႁေ ပူၼ်ႉၶဝ်ႈၵၢတ်ႇၵႂႃႇ ဝႃႈၼႆၸိုင် မၢၵ်ႇၸွၵ်းလေႃႉၼၼ်ႉတင်းလေႃႉ မၢၵ်ႇၵဵင်လေႃႉၼၼ်ႉတင်းလေႃႉ ဢမ်ႇမီးၽႂ်ႁတ်းသိုဝ်ႉႁေၵေႃႉ တေလႆႈပႂ်ႉႁႂ်ႈ လုၵ်ႈယိင်းလုင်းႁဵင်ၼၼ်ႉ မႃးသိုဝ်ႉႁေၵေႃႈ မီးၵူၼ်းၸွမ်းမၼ်းႁိဝ်ႈသႃႉႁေ မိူဝ်းၵႂႃႇႁေၵွၼ်ႇ ၸင်ႇၵွႆႈမီးၵူၼ်းႁတ်းမႃးသိုဝ်ႉၶႃႈဝႃႈ။ လေႃႉမၢၵ်ႇၸွၵ်း လေႃႉမၢၵ်ႇၵဵင်ၼၼ်ႉ ၼႃႇ ၵွပ်ႈပိူဝ်ႈမီးၽုင်းတၶူဝ်းၼႃႇ ၽုင်းတၶူဝ်းယႂ်ႇၼႃႇ။ တေဝႃႈပေႉၵိၼ်ပိူၼ်ႈၼႆၵေႃႈ ဢမ်ႇပေႉၶႃႈ ဢမ်ႇပေႉၵိၼ်ၽႂ်ၶႃႈ ယူႇၸွမ်းတြႃးၵူၺ်း။ ဢူဝ်း ပေႃႈထဝ်ႈၼႆႉ ပဵၼ်ၵူၼ်းသိၼ်ၵူၼ်းထမ်း ၼင်ႈတြႃးၵေႃႈၼင်ႈ ၵျွင်းၵမ်ႇမထၢၼ်းၼႆႉ ပိူၼ်ႈႁဵတ်းၵျွင်းၵမ်ႇမထၢၼ်းသွင်တီႈ ၵႂႃႇလူႇတင်းသွင်တီႈ ၵႂႃႇႁဵတ်းၵျွင်းဝႃႈ ႁဵတ်းၸဝ်ႈတႃႇၼလူင်တင်းသွင်တီႈ။ တေဝႃႈမိူၵ်ႈၼႃႇ ပိူၼ်ႈၵူဝ်ၼႆတႄႉ ဢမ်ႇၸႂ်ႈၶႃႈ၊ မၼ်းမိူၵ်ႈၶႃႈ။ လီၼႃႇလႄႈ ပိူၼ်ႈၵူဝ် ယွၼ်ႉမီးဢမ်ႇၼၢတ်ႈ။ တႃႇတေလၢတ်ႈၵႂၢမ်းၼႆႉ ဢၼ်ၵႂၢမ်းဢမ်ႇလႆႈလွင်ႈၼႆႉ ၶဝ်ဢမ်ႇလၢတ်ႈၶႃႈ။ ဢၼ်ၵႂၢမ်းတီႈဢမ်ႇလႆႈလွင်ႈၼႆႉ ၶဝ်ဢမ်ႇလၢတ်ႈ၊ ၶဝ်တိုၼ်းဢမ်ႇလၢတ်ႈ။ ယူႇၵေႃႈယူႇထိထိမမ။ ပေႃႈထဝ်ႈၵႆႉသွၼ်ႁဝ်းဝႃႈ ယူႇဢိင်ႇသရေႇ ထိထိမမ မိူၼ်မႃႉ။ မႃႉၼႆႉ ပေႃးၵႂႃႇႁၼ်မႃႉၼႆႉ လဝ်းၼႃႇ ၶႅမ်ႉၼႃႇ မႃႉၵျႃႉၼႆႉ ၽႂ်ဢမ်ႇႁတ်းတိူဝ်ႉၶႃႈ။ မီးတႄႉၵူၼ်းႁၼ်ႁေၵေႃႈ ဢၢမ်း ဢလူဝ်းလူဝ်းဝႆႉ မႃႉၶႅမ်ႉၼႃႇ ၵျႃႉၼႃႇ ဝႃႈၼၼ်ၵူၺ်းၼႃႇ။ ယူႇဢိင်ႇသရေႇ သမႃႇထိၼႆႉ ပေႃးလီၼႆႉ မိူၼ်မႃႉ။ ၵွပ်ႈပိူဝ်ႈၸိူင်ႉၼၼ် ၵူၼ်းႁဝ်းၼႆႉ လူဝ်ႇၽိုၵ်းယူႇ ႁႂ်ႈမီးသမႃႇထိ မီးသတိ မီးသမႃႇထိ ၼႃႇ။ ယဝ်ႉၵေႃႈ ႁဵတ်းၸွမ်းၼင်ႇၵူၼ်းၵူႈပွၵ်ႈႁဵတ်းၼႆႉ ဢမ်ႇၼၢတ်ႈပႃႇရမီႇ မီးႁင်းၽႂ်ႁင်းမၼ်း။ သင်ဝႃႈလူဝ်ႇၵႃႈ ဢၼ်တီႈၶႃႈမႃးလၢတ်ႈၼႆႉၵေႃႈ မၼ်းပဵၼ်ဝႃႇသၼႃႇၽႂ် ဝႃႇသၼႃႇမၼ်းၵူၺ်း။ ပေႃးဝႃႈလူဝ်ႇႁႂ်ႈမီးဢမ်ႇၼၢတ်ႈ လူဝ်ႇမီးပႃႇရမီႇ ပေႃးၼႆ ပႃႇရမီႇဢမ်ႇၼၢတ်ႈၼႆႉ မၼ်းလူဝ်ႇသၢင်ႈဢဝ် ႁဵတ်းဢဝ် ၸႂ်ႉၶၢဝ်းယၢမ်း ၼႃႇ ႁဵတ်းၵႂႃႇၼမ်ၼမ် ႁဵတ်းၶၢဝ်းယၢဝ်း မၼ်းၵေႃႈတေ ၽႄႈၶိုၼ်ႈမႃး ၽႄႈၶိုၼ်ႈမႃး လွင်ႈပႃႇရမီႇ လွင်ႈဢမ်းၼၢတ်ႈၼၼ်ႉ ၼႃႇ မၼ်းပဵၼ်ၸိူင်ႉၼၼ် ၼႃႇ။ ဢၼ်ၼႆႉ မိူဝ်ႈၼႆႉၵေႃႈ မႃးတွၼ်ႈၵႃႇထႃႇ ယဝ်ႉၵေႃႈ မီးပီႈၼွင်ႉထၢမ်မႃးလၢႆၵေႃႉ လွင်ႈႁိူၼ်း တေၶိုၼ်းဢုပ်ႇ လွင်ႈႁိူၼ်းဢိတ်းၼိုင်ႈ ၵိုတ်းထႅင်ႈ 10 မိၼိတ်ႉ။ လွင်ႈႁိူၼ်းၼႆႉ ႁိူၼ်းၼႆႉ ပေႃးႁဝ်းၶႃႈ ႁဵတ်းတီႈလႂ်ၵေႃႈယဝ်ႉ ပေႃးႁဝ်းပဵၼ် ႁဵတ်းပဵၼ်ႁိူၼ်းႁဝ်းၼႃႇ ၽၵ်းတူၼႆႉ ႁဵတ်းသွင်ဝႂ်ၶႃႈၼႃႇ။ ၽၵ်းတူႁဵတ်းသွင်ဝႂ် ယဝ်ႉလႄႈ ပေႃးၽုၺ်ႇၼႆႉ ႁႂ်ႈလႆႈၽုၺ်ႇၶဝ်ႈႁိူၼ်းၵႂႃႇ ယဝ်ႉၵေႃႈ ႁႂ်ႈမီး တိၼ်ၽၵ်းတူၼႆႉ ႁႂ်ႈမီးၶွပ်ႇဝႆႉ။ ပေႃးၽုၺ်ႇဢွၵ်ႇ ယႃႇပေႁႂ်ႈၽုၺ်ႇလႆႈ ႁႂ်ႈၽုၺ်ႇၶဝ်ႈလႆႈယၢင်ႇလဵဝ် ၽုၺ်ႇၶဝ်ႈလႆႈမဵဝ်းလဵဝ် ၸိူင်ႉၼၼ်ၼႃႇ ပဵၼ်ႁိူၼ်းၵူၼ်းမီးငိုၼ်းဢေႃႈၶႃႈ။ ထီႉၼိုင်ႈ ပေႃးသူၸဝ်ႈႁဵတ်းၽၵ်းတူသွင်ဝႂ် ယဝ်ႉၵေႃႈၽုၺ်ႇၶဝ်ႈ ဢၼ်ၼႆႉၼႆႉ ႁိူၼ်းသူၸဝ်ႈၼႆႉ ပဵၼ်ႁိူၼ်းၵူၼ်းမီးဢႃႉ လႆႈဢႃႉ ၼမ် လႆႈဢမၢတ်ႈ 20 ဢႃႉ ၼႃႇ 20 ဢႃႉ ဢမၢတ်ႈလႆႈ 20 ဢႃႉ ၽၵ်းတူသွင်ဝႂ် ၽုၺ်ႇၶဝ်ႈၼႆႉ လႆႈ 20။ ပေႃးႁၢမ်ႈၶဝ်ႈၵႂႃႇၼႂ်းႁိူၼ်းၼၼ်ႉ ႁၢမ်ႈတႅမ်ႇလူင်းဢိတ်းၼိုင်ႈ ၼႃႇ တႅမ်ႇလူင်းဢိတ်းၼိုင်ႈ သမ်ႉမီးထၢင်ၶီႈ ထၢင်ၶီႈသူသမ်ႉ တႅမ်ႇလိူဝ်ပိုၼ်ႉႁိူၼ်း ပေႃးၼႆ ၼႆႉၵေႃႈလႆႈထႅင်ႈဢႃႉ 20 မၢတ်ႈ ၼႃႇ လႆႈထႅင်ႈဢမၢတ်ႈၼိုင်ႈ 20 မၢတ်ႈဢႃႉ သူၸဝ်ႈပဵၼ်ႁိူၼ်းၵူၼ်းမီးဢႃႉ။ သမ်ႉၵေႃႈၶဝ်ႈၵႂႃႇထႅင်ႈ ပိုၼ်ႉႁိူၼ်းသူၸဝ်ႈၼၼ်ႉ သမ်ႉၵႂႃႇၺႃးသွင်ႇၾႆး ပေႃးသွင်ႇၾႆးသမ်ႉတႅမ်ႇလူင်းထႅင်ႈ ပေႃးၼႆ ၼၼ်ႉႁိူၼ်းသူၸဝ်ႈၼႆႉ လႆႈထႅင်ႈဢႃႉ 20 မၢတ်ႈ ၽၵ်းတူ 20 မၢတ်ႈ ထၢင်ၶီႈ 20 မၢတ်ႈ သွင်ႇၾႆး 20 မၢတ်ႈ လႆႈဢႃႉ 60 မၢတ်ႈ သူၸဝ်ႈပဵၼ်ၵူၼ်းမီးဢႃႉ။ ၽၵ်းတူလူင် သွင်ဝႂ်ၼၼ်ႉ ၽုၺ်ႇၶဝ်ႈ ၵူၺ်းၵႃႈ တၢင်းလင်ႁိူၼ်း သင်ဝႃႈႁဵတ်းၽၵ်းတူၼႆထိုင် တေလႆႈႁဵတ်းဝႂ်လဵဝ်ၵူၺ်း ၼႃႇ တေလႆႈႁဵတ်းဝႂ်လဵဝ်ၵူၺ်း ယႃႇပေႁဵတ်းသွင်ဝႂ်လႃးလႃး။ မိူၼ်ႁဝ်းဢဝ် တူဝ်ၵူၼ်းႁဝ်းၼႆႉ ၵိၼ်ၶဝ်ႈၵႂႃႇၼႂ်းသူပ်းႁဝ်းၼႆႉ ၵိၼ်ၵမ်းယႂ်ႇၵမ်း လူင်းၶေႃးၵႂႃႇ ၼႃႇ ၶိုၼ်ႈလူင်းၶေႃးၵႂႃႇ။ ယဝ်ႉၵေႃႈ ပေႃးၵႂႃႇၽၢႆႇၼႆႉ မၼ်းၽၢႆႇလႆႈတီႈလဵဝ်ၵူၺ်း။ ၵွပ်ႈပိူဝ်ႈၸိူင်ႉၼၼ် ၽၵ်းတူလူင်ၼႆႉယႂ်ႇ ၽၵ်းတူတၢင်းလင်ၼႆႉလဵၵ်ႉ ႁဵတ်းၸိူင်ႉၼၼ်ၶႃႈ ပေႃးႁဵတ်းႁိူၼ်း။ ယဝ်ႉၵေႃႈ ၽၵ်းတူႁူးၼိုင်ႈလႄႈႁူးၼိုင်ႈ ဝႄႈႁႂ်ႈ ယႃႇပေႁႂ်ႈသိုဝ်ႈၵၼ်။ ပေႃးသိုဝ်ႈႁမ်ႉ ၵႄႈဢဝ်ၼႃႇ ပေႃးသိုဝ်ႈႁမ်ႉ ၵႄႈဢဝ် ဢဝ်မၢၵ်ႇၼမ်ႉတဝ်ႈ မႃးသႂ်ႇဝႆႉ ၵူႈႁူးၵူႈႁူး ၼႃႇ မၼ်းၵႄႈလႆႈယူႇ။ သင်ဝႃႈသိုဝ်ႈၵၼ်ၵေႃႈ ယဝ်ႉ ပေႃးႁဝ်းၶႃႈ ႁဵတ်းလုၵ်ႈၼွၼ်း ပေႃးၽုၺ်ႇၶဝ်ႈၵႂႃႇလႄႈ ၽၵ်းတူၼၼ်ႉ ႁၼ်သႂ်ႇၵူႈတီႈၼွၼ်း ပေႃးၼႆ မၼ်းဢမ်ႇလီ။ ဢၼ်ၼႆႉၸမ်ႉ လၢႆးၵႄႈမၼ်း သူၸဝ်ႈလူဝ်ႇၵႂႃႇသိုဝ်ႉၽႃႈၼႃႇ ၵႂၢမ်းမိူင်းႁဝ်း ပိူၼ်ႈႁွင်ႉပိၵ်ႉၼၼ်ႉၼႃႇ သိုဝ်ႉပိၵ်ႉမႃးယၢင်ႇႁႂ်ႈၼႆႉ ႁႂ်ႈပိၵ်ႉတႃႇသေႇ ယႃႇပေလိုမ်းလႃးလႃး။ ပေႃးၶဝ်ႈၽုၺ်ႇၽၵ်းတူၶဝ်ႈၵႂႃႇၼႆ ပေႃးတေၼွၼ်းၼႆ ႁႂ်ႈပိၵ်ႉ သၼ်ၽႅၼ်ႇၼၼ်ႉပိၵ်ႉႁေ ၸင်ႇၵွႆႈၼွၼ်း။ ဢၼ်ၼႆႉၵေႃႈ မႅၼ်ႈလၢႆးမၼ်း ယူႇလီၵိၼ်ဝၢၼ်ယူႇၼႃႇ။ ပေႃးဢမ်ႇပိၵ်ႉ ပေႃးၽုၺ်ႇၽၵ်းတူၶဝ်ႈၵႂႃႇလႄႈ ႁၼ်ၵူႈ ပေႃးဢမ်ႇပိၵ်ႉတႄႉ ၼႆႉပၢႆးယူႇလီသူၸဝ်ႈဢမ်ႇၶႅမ်ႉ။ ယဝ်ႉၵေႃႈ ပေႃးၼွၼ်း ႁႂ်ႈၵၢင်ၽႃႈၵၢင်ယုင်းႁေၼွၼ်း ၼႃႇ ၵၢင်ၽႃႈၵၢင်ယုင်းႁေၼွၼ်း။ ႁႂ်ႈယူႇလီၵိၼ်ဝၢၼ် ႁႂ်ႈဢသၢၵ်ႈယိုၼ်းယၢဝ်း။ ၶွပ်ႇတိၼ်ၽၵ်းတူၼႆႉ ၼႃႈႁိူၼ်းၵေႃႈတေလႆႈမီး။ ၽၵ်းတူႁူးတၢင်းလင်သုတ်းၼၼ်ႉ ပေႃးဝႃႈၽၵ်းတူႁူးၼၼ်ႉၼႆႉ ပွင်ႇၵႂႃႇၼႂ်းသူၼ်ၼႂ်းႁိူၵ်ႈ ပေႃးၼႆ ၽၵ်းတူႁူးၼၼ်ႉၵေႃႈတေလႆႈမီးတိၼ်ၶႃႈ။ တိၼ်ၼႆႉ မိူၼ်ႁိုဝ်ၼႆ မၼ်းမိူၼ်ၸိူင်ႉၼင်ႇ ၽၢႆၶႃႈ။ မိူၼ်ၸိူင်ႉၼင်ႇ ႁဝ်းတဵင်ၼမ်ႉဝႆႉ ႁႂ်ႈမၼ်းယိုင်ႈယူႇၼႂ်းတိူင်းၼၼ်ႉၼႃႇ။ ပေႃးဝႃႈ တိၼ်ၽၵ်းတူ တၢင်းၼႃႈၵေႃႈမီး တၢင်းလင်ၵေႃႈမီးၼႆႉ မၼ်းမိူၼ်ၼင်ႇ ႁွင်ႈၼမ်ႉဢမ်ႇမီးၽၢႆ မၼ်းမီးတိူင်းၼမ်ႉ။ ႁဝ်းႁႃငိုၼ်းလႆႈမႃးၵေႃႈ သဵင်ႈၶိုၼ်း၊ ႁႃငိုၼ်းလႆႈၵေႃႈ မႃးသဵင်ႈၶိုၼ်း။ ႁဝ်းဢမ်ႇပဵၼ်ၵူၼ်းမၢၵ်ႈၵူၼ်းမီးလႆႈ။ ၵွပ်ႈပိူဝ်ႈၸိူင်ႉၼၼ် ႁိူၼ်းၼႆႉ ၼႃႇ ႁိူၼ်းၼႆႉ လူဝ်ႇတူၺ်း ႁဵတ်းႁႂ်ႈမႅၼ်ႈမဵဝ်းမၼ်း။ ပေႃးမႅၼ်ႈမဵဝ်းမၼ်းၼႆၵေႃႈ ႁိူၼ်းၼႆႉလႄႈ တေႁဵတ်းႁႂ်ႈၸဝ်ႈႁဝ်း ၸဝ်ႈၶွင်ႁိူၼ်းၼႆႉ ပဵၼ်ၵူၼ်းမီးလႆႈၼႆႉ တူၺ်းတီႈႁိူၼ်းၼႆႉလႄႈ။ ၵမ်ႈၽွင်ႈၼႆႉ ၶဝ်ၵေႃႈ မေႃပိင်ႇၺႃႇမႃးၼႆႉ ႁဵၼ်းသုင်ဝႃႈသုင်ဢႃႈ သမ်ႉပေႃးဢွင်ႇတၵ်ႉၵသူဝ်ႇမႃး။ ၵူၺ်းၵႃႈ ၶဝ်ႁဵၼ်းၼၼ်ႉ ပဵၼ်မဵဝ်းၼိုင်ႈ တၢင်းႁူႉဢၼ်ၶဝ်မေႃဝႆႉ မီးဝႆႉၼၼ်ႉ။ လွင်ႈႁိူၼ်းယေးၼႆႉ ၶဝ်ဢမ်ႇႁူႉ၊ လွင်ႈၼွၼ်းၵေႃႈ ၶဝ်ဢမ်ႇႁူႉ၊ လွင်ႈၵူႇတီႈၼွၼ်းၵေႃႈ ၶဝ်ဢမ်ႇႁူႉ၊ လွင်ႈထၢင်ၶီႈ လွင်ႈသွင်ႇၾႆးၵေႃႈ ၶဝ်ဢမ်ႇႁူႉ၊ လွင်ႈၽၵ်းတူၵေႃႈ ၶဝ်ဢမ်ႇႁူႉ။ သမ်ႉမႃးယူႇႁဵတ်းၵၢၼ်ပၢႆးမၢၵ်ႈမီး ႁဵတ်းၵႂႃႇႁဵတ်းမႃးၼႆႉ မၼ်းၶိုၼ်ႈလႆႈ ၵႂႃႇၵူႈငိုၼ်းပိူၼ်ႈမႃးလူင်းဢလၢင်းၵေႃႈ သဵင်ႈပႅတ်ႈ သုမ်းပႅတ်ႈ ၸိူင်ႉၼၼ်။ ၵွပ်ႈပိူဝ်ႈဝႃႈ ႁိူၼ်းၼႆႉ မၼ်းဢမ်ႇမႅၼ်ႈမဵဝ်းမၼ်း။ ပေႃးႁဝ်းတေယူႇတေသဝ်း ႁိူၼ်းႁဝ်းၼႆႉ ႁဝ်းလူဝ်ႇတူၺ်းႁႂ်ႈမႅၼ်ႈမဵဝ်းမၼ်း ႁဵတ်းႁႂ်ႈမႅၼ်ႈမဵဝ်းမၼ်း ၼႃႈ၊ ႁဵတ်းႁႂ်ႈမႅၼ်ႈမဵဝ်းမၼ်း။ ႁိူၼ်းၼႆႉ မီးသွင်မဵဝ်း။ ႁိူၼ်းဢၼ်ယူႇၼႂ်းႁိူၼ်းႁဝ်းၼႆႉ ၵႄႈလႆႈၵူႈမဵဝ်း။ ႁိူၼ်းဢၼ်ႁွပ်ႈႁိမ်းႁွမ်းႁဝ်းၼၼ်ႉ ႁႄႉလႆႈၵူႈမဵဝ်း ပေႃးႁူႉလၢႆးမၼ်း ယူႇလႆႈၵူႈတီႈ။ ၵူၺ်းၵႃႈ လူဝ်ႇႁူႉ၊ ပေႃးပဵၼ်တၢင်းၼွၵ်ႈၵေႃႈ လူဝ်ႇမီးမဵဝ်းႁႄႉ၊ ပေႃးပဵၼ်တၢင်းၼႂ်းၵေႃႈ လူဝ်ႇႁူႉလၢႆးၵႄႈ၊ မီးသွင်မဵဝ်းၵူၺ်း။ ပေႃးပဵၼ်ၼႂ်းႁိူၼ်းၼႆႉ ၵႄႈဢဝ်၊ ၽိတ်းၸိူင်ႉႁိုဝ်ၵေႃႈ ၵႄႈဢဝ် ၵႄႈလႆႈယူႇ။ ပေႃးပဵၼ်ၼွၵ်ႈႁိူၼ်းသမ်ႉ ၵႄႈဢမ်ႇလႆႈ၊ မၼ်းပဵၼ်ၶွင်ပိူၼ်ႈ၊ မၼ်းပဵၼ်ႁိူၼ်းပိူၼ်ႈ၊ မၼ်းပဵၼ်ၶူဝ်းပိူၼ်ႈ ၵႂႃႇတိူဝ်ႉဢမ်ႇလႆႈ။ ဢၼ်ၼၼ်ႉသမ်ႉ ႁဝ်းသမ်ႉလူဝ်ႇႁႃလၢႆးၵႄႈမၼ်း။ ပေႃးႁႃလၢႆးၵႄႈမၼ်းလႆႈ ယူႇလႆႈၵူႈတီႈၶႃႈ ၼႃႈ။ ၵေႃႈ ႁိူၼ်းယေးႁဝ်းၼႆႉ ႁဝ်းႁဵတ်း ႁဝ်းသင်ႇ ႁႂ်ႈပိူၼ်ႈႁဵတ်းပုင်ႇၸၢမ်ႇၸိူင်ႉႁိုဝ်ၼႆ ႁဝ်းသင်ႇၸိူင်ႉႁိုဝ် ႁဵတ်းၸိူင်ႉၼၼ်ၼႃႇ ပိူၼ်ႈႁဵတ်းပၼ်ႁဝ်း။ ၵူၺ်းၵႃႈ ႁဝ်းယူႇၵႂႃႇၼႂ်းမၼ်းၼႆႉ ႁဝ်းတေလႆႈၶၢမ်ႇ ၽွၼ်းလီမၼ်း ၽွၼ်းႁၢႆႉမၼ်း တေႃႇၸူဝ်ႈသၢၵ်ႈၶႃႈ။ သင်ဝႃႈႁဵတ်းလီ ပေႃးၼႆ ႁဝ်းၵေႃႈတေလႆႈၸၢမ်ႇ ၸေးၸိမ်ႇၶျၢမ်းသႃႇ တူဝ်ၶျၢမ်းသႃႇ ၸႂ်ၶျၢမ်းသႃႇ ဢႃႇယုဢသၢၵ်ႈ ယိုၼ်းယၢဝ်းတေႃႇၸူဝ်ႈ။ သင်ဝႃႈႁဵတ်းၽိတ်း ပေႃးၼႆ ၵူၼ်းၼႂ်းႁိူၼ်း ဢမ်ႇထၢၼ်ႇပႅၼ်ႈ ဢမ်ႇမႅၼ်ႈၵၼ် ဢမ်ႇတၢၼ်ႇၽၢတ်ႇၵေႃႈၽၢတ်ႇၵၼ် ဢမ်ႇတၢၼ်ႇလူႉၵေႃႈလူႉ ဢမ်ႇတၢၼ်ႇသုမ်းၵေႃႈသုမ်း တေပဵၼ်ၸိူင်ႉၼၼ်ၶႃႈ။ ႁိူၼ်းၼႆႉ လူဝ်ႇလႆႈႁူႉလီလီဝႃႈ ႁဵတ်းႁႂ်ႈမႅၼ်ႈ ႁဵတ်းႁႂ်ႈမႅၼ်ႈမဵဝ်းမၼ်း ၼႃႈ။ မီးပီႈၼွင်ႉထၢမ်ၶဝ်ႈမႃး လွင်ႈမၢႆၽူင်းၼႃႈ မီးၶႃႈဢေႃႈ။ မၢႆၽူင်းၵေႃႈမီးၶႃႈ ၼႃႈ၊ ၵပ်းသိုပ်ႇမႃးတီႈပိူဝ်းၶႃႈၼႃႈ၊ ၶႂ်ႈလႆႈမၢႆၽူင်းလီလီၵေႃႈမီး။ ၵၢပ်ႈပၢၼ်မိူဝ်ႈလဵဝ်ၼႆႉ ပၢႆးမၢၵ်ႈမီးမၢင်ဢၼ် လူမ်ႉၸူမ်ၵႂႃႇယဝ်ႉ။ ပၢႆးမၢၵ်ႈမီးမၢင်မဵဝ်း ဢမ်ႇၸၢင်ႈသိုပ်ႇႁဵတ်းထႅင်ႈလႆႈလႄႈ မၼ်းမူတ်းၶိင်ႇၵႂႃႇယဝ်ႉ၊ မၼ်းမူတ်းၶၢဝ်းယၢမ်းပႅတ်ႈယဝ်ႉ။ ႁဝ်းၶႃႈပဵၼ်ၵူၼ်းၼႆႉ ႁဝ်းၶႃႈလူဝ်ႇလႆႈလႅၵ်ႈလၢႆႈၸွမ်း ၵၢပ်ႈပၢၼ်ဝၢၼ်ႈမိူင်း။ မိူၼ်ၼင်ႇ ဢၼ်ပေႃႈႁဝ်းၶဝ် မႄႈႁဝ်းၶဝ် ႁဵတ်းသူၼ်ၼဵင်ႈသူၼ်တွင်ၼၼ်ႉ ဢမ်ႇလူဝ်ႇႁဵတ်းယဝ်ႉ။ ၶႃႈႁဝ်းႁၼ်မႃး ဢႃႇယု 60 ပၢႆၼႆႉ မိူဝ်ႈပၢၼ်ပေႃႈထဝ်ႈႁဝ်းၵေႃႈ ႁဵတ်းသူၼ်တွင် ႁဵတ်း ထဝ်ႈႁေတၢႆၵႂႃႇၼႂ်းသူၼ်တွင်။ ပၢၼ်သူၼ်တွင်ၼၼ်ႉ မၼ်းပဵၼ်သထေးလႄႈ ပၢၼ်ပေႃႈႁဝ်းၵေႃႈ ႁဵတ်းသူၼ်တွင် ႁဵတ်းႁေ ပေႃႈၵေႃႈထဝ်ႈႁေ ဢႃႇယု 80 ၵေႃႈလႆႈသဵင်ႈ ဢႃႇယုၵႂႃႇၼႆႉ ဢမ်ႇမီးလႆႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ သူၼ်တွင်ၼႆႉ ဢမ်ႇလူဝ်ႇႁဵတ်းယဝ်ႉ။ သူၼ်တွင်ၼႆႉ ဢမ်ႇလူဝ်ႇႁဵတ်းလႃးလႃးယဝ်ႉ။ မၼ်းပဵၼ်ၵၢၼ်ဢၼ်ႁဵတ်းႁေလႄႈ သုမ်းၶၢဝ်းယၢမ်းၵူၺ်း ဢမ်ႇပဵၼ်သထေးလႆႈ။ ၵၢၼ်ၼႆႉ ဢၼ်ပိူၼ်ႈႁဵတ်းႁေလႄႈ ပိူၼ်ႈပဵၼ်သထေးၼၼ်ႉ ႁဝ်းလူဝ်ႇလဵပ်ႈႁဵၼ်း ႁူႉဝႃႈ ၶဝ်ႁဵတ်းႁိုဝ်လႄႈ ၶဝ်ႁဵတ်းလႄႈ ၶဝ်မၢၵ်ႈမီး၊ ၶဝ်ႁဵတ်းႁိုဝ်လႄႈ ၸင်ႇၶဝ်ပဵၼ်သထေး။ လဵပ်ႈႁဵၼ်းႁေၵေႃႈ လႅၵ်ႈလၢႆႈၶႃႈလႃႈ။ ၵၢၼ်မၢင်မဵဝ်းမၼ်း ယႃႇပေႁဵတ်းထႅင်ႈဢႃႈ။ ဢၼ်တီႈမၼ်းဢမ်ႇၶိုတ်းၵၢပ်ႈၵေႃႈ လူဝ်ႇပႅတ်ႈ။ ဢၼ်လႂ်ပဵၼ်ဢၼ်လီၶွင်ပိူၼ်ႈ ႁဝ်းၵေႃႈ ၵႂႃႇတူၺ်းႁႂ်ႈႁူႉ ႁဵၼ်းႁႂ်ႈႁူႉ ယိူင်ႈဢဝ်မႃးပဵၼ်ၶွင်ႁဝ်း ပုၼ်ႈတႃႇ ၽဝ ၸၢတ်ႈပၢၼ်ႁဝ်း တေမီးလွင်ႈၶိုၼ်ႈယႂ်ႇမႂ်ႇသုင် တေမီးလွင်ႈမၢၵ်ႈမီးငၢႆႈမိူၼ်ပိူၼ်ႈၼၼ်ႉ။ လွင်ႈၽုၵ်ႇသွမ်ႈ ၼႃႇ လွင်ႈၽုၵ်ႇသွမ်ႈ။ မီးၵူၼ်းလူင်ႁဝ်းၵေႃႉၼိုင်ႈ မိူဝ်ႈလဵဝ်ၵေႃႈယင်းမီးယူႇ ဢသၢၵ်ႈၸဝ်ႈၵေႃႈ 60 ပၢႆမိူၼ်ၵၼ်။ မၼ်းၸဝ်ႈလၢတ်ႈဝႃႈ ၼႂ်းမိူင်းတႆးၼႆႉ ပဵၼ်မိူင်းသထေးဢေႃႈ။ မိူင်းတႆးႁဝ်းၼႆႉ ၽုၵ်ႇထူဝ်ႇလိၼ် ႁႄႉၵေႃႈၶၢႆ ပဵၼ်သထေးလႆႈ၊ ၽုၵ်ႇငႃး ႁႄႉၵေႃႈႁဵတ်းၼမ်ႉမၼ်းၶၢႆ၊ တင်းငႃး တင်းထူဝ်ႇလိၼ် တင်းႁူဝ်ၽိူၵ်ႇႁူဝ်မၼ်း ပဵၼ်သထေးလႆႈ။ ၽုၵ်ႇၵႃႇၽီႇ ၵႃႇၽီႇၼႆႉၵေႃႈ ပဵၼ်သထေးလႆႈ။ တီႈဢၼ်ၶႃႈယူႇၼႆႉ တီႈမိူင်းၼႆႉၼႆႉ ၵႃႇၽီႇၶဝ်ၼႆႉ ၵိၼ်ၼမ်ၼႃႇႁႂ်ႈပိူၼ်ႈဢႃႈ။ ၵႃႇၽီႇဢၼ်ၽုၵ်ႇၼႂ်းမိူင်းၶဝ်ၼႆႉ ၶဝ်ၵေႃႈႁပ်ႉသိုဝ်ႉဢဝ်တင်းမူတ်း၊ မၼ်းဢမ်ႇပေႃးၵိၼ်။ ပေႃးဢမ်ႇပေႃးၵိၼ်ၼႆ ၶဝ်လႆႈၵႂႃႇသိုဝ်ႉတၢင်ႇမိူင်းမႃးလဵင်ႉၶႃႈဢေႃႈ။ မၢင်ၸိူဝ်းၵေႃႈ ၵႂႃႇသိုဝ်ႉမိူင်းၵျႃႇပၢၼ်ႇ မႃးၶၢႆတီႈမိူင်းၼႆႉၶႃႈ ၵႃႇၽီႇၼႆႉ။ မၢင်ၸိူဝ်းၵေႃႈ ၵႂႃႇသိုဝ်ႉမိူင်းဝႅတ်ႉၼၢမ်း ႁႄႉၵေႃႈမႃးၶၢႆၵၼ်ၼႆၶႃႈ ၵႃႇၽီႇၼႆႉ။ ၵူၼ်းၵိၼ်ၵႃႇၽီႇၼႆႉ ၼမ်တႄႉၼမ်ဝႃႈၶႃႈ တီႈၼႆႈၼႆႉ ၵႃႇၽီႇၼႆႉ ၶၢႆလီၼႃႇ။ ဢၼ်ၸိူဝ်းၼႆႉၼႆႉ လူဝ်ႇလႅၵ်ႈလၢႆႈ။ ပေႃးသူၸဝ်ႈၽုၵ်ႇၵႃႇၽီႇၼႆႉ ပီထီႉၼိုင်ႈ ပီထီႉသွင် ပီထီႉသၢမ် သူၸဝ်ႈပဵၼ်ဢၶိင်ႇ ၶတ်းၸႂ်လုမ်းလႃးမႃး ႁႂ်ႈတူၼ်ႈယႂ်ႇၵူၺ်း။ ပေႃးပီထီႉသီႇ ထီႉႁႃႈ ထီႉႁူၵ်း သူၸဝ်ႈလႆႈၶၢႆဢႃႈ၊ သူၸဝ်ႈၵေႃႈတေပဵၼ်ၵူၼ်းမီး ၵူၼ်းမီး ၵူၼ်းမီးၶႃႈ။ တေႃႇၸူဝ်ႈဢသၢၵ်ႈသူၵေႃႈၵူၼ်းမီး၊ ထိုင်ပၢၼ်လုၵ်ႈပၢၼ်လၢင်းသူၵေႃႈၵူၼ်းမီး ၼႃႇ။ ၽုၵ်ႇၵႃႇၽီႇ ၽုၵ်ႇထူဝ်ႇလိၼ် ၽုၵ်ႇငႃး ၸိူဝ်းၼႆႉၼႆႉ ပဵၼ်ၵူၼ်းမီးလႆႈၶႃႈဢေႃႈ။ ၶႃႈႁဝ်းယူႇတီႈၼႆႈ ၶႃႈလႆႈၵႂႃႇလၢႆတီႈၶႃႈဢေႃႈ။ ၵူၼ်းႁဵတ်းသူၼ်ၽၵ်းၼႆႉ ငိုၼ်းလိူၼ် ငိုၼ်းၼႆႉ 1 လိူၼ်ၼႆႉ ၶဝ်ႈဢၢၼ်ႇလၢၼ်ႉယူႇတႃႇသေႇၶႃႈ၊ ဢမ်ႇတူၵ်းႁႂ်ႈပွၵ်ႈၶႃႈ။ ပေႃးသူၼ်ၼမ်ၼႃႇ ဢၼ်သူၼ်ၶဝ်လီၼႆႉ ငိုၼ်းၶဝ်ၼႆႉ ၵူႈဝၼ်း ၵူႈဝၼ်းၼႆႉ ပဵၼ်လၵ်းမိုၼ်ႇၶႃႈ၊ ပဵၼ်လၵ်းမိုၼ်ႇ ပဵၼ်ႁူဝ်မိုၼ်ႇၶႃႈ။ ဢၼ်ၶဝ်ႁဵတ်းၽၵ်း သူၼ်ၽၵ်းတီႈမိူင်းလူင်ၼႆႉ ၽၵ်းဢၼ်ပိူၼ်ႈၵိၼ်ယူႇတႄႉၼႆႉၼႆႉ ပေႃးသူၸဝ်ႈၶဝ်ႈၵၢတ်ႇၵႂႃႇတႄႉ သူၸဝ်ႈႁၼ်ဢႃႈ၊ ၽၵ်းၵေႃႈဢမ်ႇၶိုၵ်ႉဢမ်ႇၶၢႆး ဢၼ်ၵိၼ်ၼမ်ၼႃႇႁႂ်ႈပိူၼ်ႈၼႆႉ ၽၵ်းၶဵဝ်ၶႃႈ၊ ၽၵ်းၵီးၶႃႈ၊ ၽၵ်းမီႇၶႃႈ၊ ၽၵ်းႁွမ်လူၼ်ႇၶႃႈ။ ၽၵ်းမၢင်မဵဝ်းၵေႃႈ ၸိုဝ်ႈၵႂၢမ်းတႆးႁွင်ႉသင်ၵေႃႈဢမ်ႇႁူႉ၊ ပႂ်မၼ်းၼႆႉ ႁွမ်ႁွမ်။ ပေႃးၵႂၢမ်းမိူင်းၼႆႉ ပိူၼ်ႈႁွင်ႉဝႃႈ ယွတ်ႈၽတ်းၵႃႇၽၢဝ်း၊ ၵမ်ႈၽွင်ႈၵေႃႈ ၽုၵ်ႇသူၼ်မၢၵ်ႇၽိတ်ႉ၊ ႁဵတ်းသူၼ်ၽၵ်းႁႂ်ႈပိူၼ်ႈလႆႈ ငိုၼ်းပဵၼ်မိုၼ်ႇ ပဵၼ်မိုၼ်ႇၶႃႈ တေႃႇလိူၼ် ၼႃႇ။ ၵွပ်ႈပိူဝ်ႈၸိူင်ႉၼၼ် လွင်ႈႁဝ်းၶႃႈယူႇသဝ်းၼၼ်ႉ ဢၼ်ႁဝ်းၶႃႈ ပီၵၢႆၼႆႉ ၶႃႈမိူဝ်းၵႂႃႇႁိူၼ်းၶိုၼ်းၼႆႉ ၽၢတ်ႇမႃး 30 ပီပၢႆ မိူဝ်းတူၺ်း သူၼ်တွင်ၵေႃႈ တိုၵ်ႉမီးယူႇ။ ၶႃႈဝႃႈတႄႉ သူၼ်တွင်ၼႆႉ ဢမ်ႇလူဝ်ႇႁဵတ်းယဝ်ႉ၊ ထိုင်ႁဵတ်း သူၸဝ်ႈၸဵၼ်းၸႃးတႄႉလႄႈ မိူဝ်ႈပၢၼ်ပေႃႈထဝ်ႈၵေႃႈႁဵတ်း ၶဝ်ၵေႃႈဢမ်ႇပဵၼ်သထေး။ တေႃႈတႄႉ ပေႃးယူႇပေႃးၵိၼ် ပေႃးယူႇပေႃးၵိၼ်ႁဵတ်းလႄႈ ဢသၢၵ်ႈၶဝ်ၼႆႉ မၼ်းဢမ်ႇယၢဝ်းၼႃႇ၊ ဢသၢၵ်ႈၶဝ်ၼႆႉ ယူႇၵေႃႈဢမ်ႇႁိုင်၊ ယင်းဢမ်ႇထိုင် 100 ႁႂ်ႈၵေႃႉ။ ပေႃးဢသၢၵ်ႈၼႆႉ သဵင်ႈၵႂႃႇပဵၼ် ၵူၼ်းႁဝ်းပဵၼ်ၸုပ်ႈပဵၼ်ၸုပ်ႈၼႆႉ တၢင်းၶိုၼ်ႈယႂ်ႇမႂ်ႇသုင် ၶိုတ်းပိူၼ်ႈလႆႈ။ ႁဝ်းလူဝ်ႇႁႃလွင်ႈၶိုၼ်ႈယႂ်ႇမႂ်ႇသုင် လွင်ႈမၢၵ်ႈမီး လွင်ႈလႅၵ်ႈလၢႆႈ လဵပ်ႈႁဵၼ်း သွၵ်ႈႁႃ ႁဵတ်းတူၺ်း ၵၢၼ်သင်ၵေႃႈယဝ်ႉ။ ပေႃးၶႃႈမေႃ ၶႃႈၸင်ႇၵွႆႈႁဵတ်းၼႆ ယႃႇပေဝႃႈၸိူင်ႉၼၼ်။ လူဝ်ႇၽိုၵ်းႁဵတ်းၵမ်းလဵဝ် မၼ်းတေၵွႆႈၵွႆႈမေႃမႃးၵူၺ်းၶႃႈ။ ၵၢၼ်ၼႆႉ မၼ်းၶိုၼ်းသွၼ်ႁဝ်းၶႃႈၵူၺ်း၊ ၵၢၼ်ၼႆႉသွၼ်ႁဝ်းၶႃႈၵူၺ်း။ ပေႃးႁဝ်းၶႃႈႁဵတ်းႁိုင်ၵႂႃႇ ႁိုင်ၵႂႃႇၼႆ ၵၢၼ်ငၢၼ်းဢၼ်ၼၼ်ႉ ၼႃႈၵၢၼ်ဢၼ်ႁဝ်းၶႃႈႁဵတ်းၼၼ်ႉ မၼ်းတေၶိုၼ်းမႃးသွၼ်ႁဝ်းၶႃႈၵူၺ်း။ ဢမ်ႇမေႃၵေႃႈႁဵတ်းၼႃႇ၊ ဢမ်ႇမေႃၵေႃႈလူဝ်ႇႁဵတ်းဢႃႈ။ မိူၼ်ၵူၼ်းႁဵတ်းၼႃးၼႃႇ၊ မၢင်ၵေႃႉၶဝ်ၵေႃႈ ၵႂႃႇတူၺ်းပိူၼ်ႈဝၼ်းၵူၺ်း။ ပိူၼ်ႈႁဵတ်းႁိုဝ်ထႆၼႃးၼႆ ၵၢႆးၵေႃႈမီး ဢႅၵ်ႇၵေႃႈမီး ငွၼ်ႉၵေႃႈမီးဢႃႈ။ ပေႃးတူၵ်းတူဝ်မႃး မၼ်းၵေႃႈၵႂႃႇလႆႈၽိုၵ်း၊ ၽိုၵ်းၵႂႃႇၽိုၵ်းမႃး ထႅင်ႈ 3 ပီၼႆႉ မၼ်းႁူႉမူတ်းဢႃႈ။ ငွၼ်ႉ ဢႅၵ်ႇ ထႆ ယိပ်းၵႂၢႆး ၼွၵ်ႈၵႂၢႆး ထႆႁိုဝ် ၼႃႇ တဵင်တႄးၼႃး ဝႃႈသင်ဝႃႈၸိူင်ႉၼႆ မၼ်းႁူႉၵႂႃႇႁင်းၵူၺ်း။ ဢၼ်ၼႆႉပဵၼ်တူဝ်ယၢင်ႇၶႃႈ ဢုပမႃႇမၼ်း။ ၵေႃႈ ၵၢၼ်ၵူႈမဵဝ်း ယႃႇပေပႂ်ႉဝႃႈ ပေႃးမေႃတၢင်ႇၵႃႈႁဵတ်းၼႆတႄႉ ယႃႇပေပႂ်ႉ ႁဵတ်းၵႂႃႇၵမ်းလဵဝ် ၽိုၵ်းႁဵတ်းၵမ်းလဵဝ်။ မိူၼ်ၼင်ႇႁဝ်းၶႃႈဝႃႈ ၵႃႇၽီႇၼႆႉ ဢမ်ႇႁူႉၸၵ်းမဵဝ်းၶႃႈ ပိူၼ်ႈႁႂ်ႈၽုၵ်ႇၼႆ။ ပေႃးႁဝ်းၶႃႈတေပႂ်ႉႁႂ်ႈႁူႉၸၵ်းမဵဝ်းၼႆ မၼ်းၼၢၼ်းၼႃႇ။ ႁဝ်းၶႃႈၵႂႃႇၸူးၶႃႈလႄႈ ဢၼ်တီႈပိူၼ်ႈႁဵတ်းသူၼ် ၵႂႃႇတူၺ်းဢႃႈ ၵႂႃႇထၢမ်ပိူၼ်ႈၼႃႇ ယဝ်ႉဢဝ်မႃးႁဵတ်းတူၺ်းၵမ်းလဵဝ် ၽိတ်းၽိတ်းထုၵ်ႇထုၵ်ႇ ဢမ်ႇပဵၼ် မၼ်းတေၵွႆႈမေႃၵႂႃႇ မေႃၵႂႃႇၼႃႇ။ ပေႃးႁဝ်းၶႃႈတေၽုၵ်ႇၵႃႇၽီႇၵေႃႈ မၢၵ်ႇမႆႉမၢၵ်ႇတွၵ်ႇၵေႃႈမိူၼ်ၵၼ် ဢၼ်တီႈပိူၼ်ႈၵိၼ် မၢၵ်ႇမႆႉဢၼ်လႆႈငိုၼ်းၼမ် ဢၼ်မီးၵႃႈၶၼ်လီ ၼႃႇ လွင်ႈၵိၼ်တၢင်းယမ်ႉ ၸိူဝ်းၼႆႉၼႆႉ ႁဵတ်းသင်လႄႈ လွင်ႈၵိၼ်တၢင်းယမ်ႉ ၼႂ်းမိူင်းတႆးႁဝ်းၼႆႉ ပဵၼ်မိူင်းသထေးၼႆႉၼႆႉ ၵွပ်ႈပိူဝ်ႈဝႃႈ ၽုၵ်ႇလႆႈၵူႈမဵဝ်းၶႃႈ။ ၽုၵ်ႇၶဝ်ႈၵေႃႈလႆႈ ၽုၵ်ႇၽၵ်းၵေႃႈလႆႈ ၽုၵ်ႇထူဝ်ႇၵေႃႈလႆႈ ၽုၵ်ႇငႃးၵေႃႈလႆႈ။ လိၼ်တီႈမိူင်းပိူၼ်ႈၼႆႉ ႁဝ်းၶႃႈၵႂႃႇႁၼ် မၼ်းၽုၵ်ႇဢမ်ႇလႆႈၶႃႈ။ ၵူၼ်းမိူင်းမၢင်မိူင်းၼႆႉ ၽုၵ်ႇသင်ၵေႃႈဢမ်ႇလႆႈ ၼႃႇ။ ၶဝ်ဢမ်ႇၽုၵ်ႇလႆႈမဵဝ်း ၶဝ်လႆႈသိုဝ်ႉတၢင်းတၢင်ႇမိူင်းမႃးၵိၼ်လဵင်ႉၼႂ်းမိူင်းၶဝ်။ ၵေႃႈႁဝ်းၼႆႉ ႁဝ်းယူႇၼႂ်းမိူင်းတႆးႁဝ်းၼႆႉ လိၼ်လီၼႃႇၶႃႈ လိၼ်လီၼႃႇ ႁဝ်းလူဝ်ႇႁဵတ်း ဢဝ်ဝႆႉၼႃႇ သူၼ်ၵေႃႈဢဝ်ဝႆႉ ႁႃဝႆႉ မၼ်းတေလီၵႂႃႇတိၵ်းတိၵ်းၶႃႈ ၼႃႇ။ ထႅင်ႈမဵဝ်းၵေႃႈ ယႃႇပေပႂ်ႉမွင်းဝႃႈ ပေႃးမၼ်းလီယဝ်ႉ ၸင်ႇၵွႆႈႁဵတ်းၼႆ ဢမ်ႇလူဝ်ႇပႂ်ႉ ၼႃႇ ဢမ်ႇလူဝ်ႇပႂ်ႉ ႁဵတ်းၵႂႃႇၵမ်းလဵဝ်လႃႈ။ မိူၼ်ၶႃႈမိူဝ်းႁၼ် ဝၢၼ်ႈတီႈၶႃႈယူႇၼႆႉ ပွၵ်ႉသီႇၼႆႉ မၼ်းၸိုဝ်ႈဝၢၼ်ႈ မၼ်းၵူဝ်ၼမ်ႉထူမ်ႈဢႃႈ။ ႁိူၼ်းၼႆႉ မၼ်းၵေႃႇၶိုၼ်ႈပဵၼ်သၢမ်ၸၼ်ႉသီႇၸၼ်ႉႁေ ႁဵတ်းၵွပ်ႈၽင်ႇတၢင်းဝႆႉ။ ၶႃႈဝႃႈ ပေႃးႁဵတ်းႁိူၼ်းၸိူင်ႉၼႆတႄႉ တႃႇတေမီးထႅင်ႈတႄႉ မၼ်းဢမ်ႇမီးယဝ်ႉ။ ၶမ်းသူၵေႃႈမီးၵႃႈႁိုဝ်ၵေႃႈမီးၵႃႈၼၼ်ႉၵူၺ်း။ ပေႃးၵၢမ်ႇလီၵေႃႈဢမ်ႇလႆႈၶၢႆ ပေႃးဢမ်ႇၵၢမ်ႇလီၵေႃႈလႆႈၶၢႆမူတ်းၵွၼ်ႇၼေႃႈ။ ဝႃႈၸိူင်ႉၼၼ်ႁင်းမၼ်း။ မၼ်းဝႃႈယွၼ်ႉသင်လႃႇ ႁိူၼ်းႁေ တင်းတၢင်းႁေၼႆႉ တႅမ်ႇလိူဝ်တၢင်းၵေႃႈၽၢၼ်ၼႆႉ သုင်လိူဝ်တၢင်းၵေႃႈၽၢၼ်ၼႆႉ မၼ်းၽိတ်းထမ်ႇမၸၢတ်ႈဢႃႈ။ ၶူဝ်ဢၼ်ပိူၼ်ႈႁဵတ်းၵႂႃႇၼၼ်ႉၼႃႇ ၶူဝ်ဢၼ်ပိူၼ်ႈႁဵတ်းၵႂႃႇၼၼ်ႉ သင်ဝႃႈႁိူၼ်းႁဝ်းၼႆႉ မီးယူႇတႂ်ႈငိူပ်ႇ ၸမ်ၸမ်ငိူပ်ႇၶူဝ်ပေႃးၼႆ ႁႃတၢင်းပၢႆႈလႃႈ ယူႇၵႂႃႇထႅင်ႈၵေႃႈတုၵ်ႉၶၵူၺ်းၼႃႇ။ ၶူဝ်ဢၼ်ပိူၼ်ႈႁဵတ်းၶိုၼ်ႈမႂ်ႇမႂ်ႇၼႆႉ မိူဝ်ႈလဵဝ်ၼႆႉ ဝၢၼ်ႈမိူင်းၶိုၼ်ႈယႂ်ႇဢႃႈ ပေႃးဝႃႈ လူင်ပွင်ၸိုင်ႈၼႆႉ ၶဝ်လူဝ်ႇႁဵတ်းႁႂ်ႈၵႂႃႇငၢႆႈပႆငၢႆႈၼႆ သဵၼ်ႈတၢင်းၼႆႉ ၶဝ်တေႁဵတ်းၵူင်ႉၵႂႃႇၵူင်ႉမႃး ႁဵတ်းၸၼ်ႉၼိုင်ႈ ၸၼ်ႉသွင် ၸၼ်ႉသၢမ်ႁဵတ်းၼႆ။ မၢင်တီႈၶဝ်လူဝ်ႇၵႂႃႇႁဵတ်းၶူဝ် ပေႃးႁဵတ်းၶူဝ်ပေႃးၼႆ ပေႃးဝႃႈႁိူၼ်းႁဝ်းၼႆႉ ၸမ်ႁႂ်ႈငိူပ်ႇၶူဝ်ပေႃးၼႆ ႁႅၼ်းၶူဝ်းသွင်ႇလႃႈၼႃႇ ပၢႆႈၵႂႃႇယူႇတၢင်ႇတီႈလႃႈ။ ပေႃးယူႇတီႈၼၼ်ႈၵေႃႈ မိူၼ်ၵူၼ်းတၢႆတင်းလိပ်းဢႃႈ မၼ်းၶိုၼ်ႈယႂ်ႇလႄႈ ငိူပ်ႇၶူဝ်ၼႆႉၼႃႇ ငိူပ်ႇၶူဝ်ၼႆႉ ဢမ်ႇလီၵႂႃႇယူႇ ပဵၼ်တီႈၽီယူႇၵမ်းလဵဝ်။ တႂ်ႈၶူဝ် ၶူဝ်ဢၼ်ပိူၼ်ႈႁဵတ်းၶၢမ်ႈၼမ်ႉၼၼ်ႉ သမ်ႉပေဝႃႈ ၼမ်ႉမၼ်းမီးဢိတ်းၵူၺ်းၵေႃႈယဝ်ႉ တႂ်ႈငိူပ်ႇၶူဝ်ၼၼ်ႉ ပဵၼ်တီႈယူႇၽီ။ ၵွပ်ႈဝႃႈ ၽီၼႆႉ တၢင်းပုၼ်ႉၼမ်ႉမႃး ၶဝ်ၵေႃႈဢမ်ႇၶၢမ်ႈၼမ်ႉတၢင်းၼႆႉလႆႈ၊ တၢင်းၼႆႉၵေႃႈ ဢမ်ႇၶၢမ်ႈတၢင်းပုၼ်ႉလႆႈ၊ ၽီၼႆႉ ၶဝ်ဢမ်ႇၶၢမ်ႈၼမ်ႉလႆႈ။ ပေႃးဝႃႈ ၶဝ်ၶႂ်ႈၶၢမ်ႈၼႆ ၶဝ်ႁဵတ်းႁိုဝ်ၼႆ ၶဝ်ၵႂႃႇၶဝ်ႈၽၼ်ၵူၼ်းၶဝ်ဢႃႈ။ ပေႃးၵႂႃႇၶဝ်ႈၽၼ်ၵူၼ်း ၵူၼ်းၼႆႉ ပေႃးၶႂ်ႈဢဝ်ၽီၶၢမ်ႈၼမ်ႉၼႆ လႆႈဢဝ်ငိုၼ်းမဵတ်ႉ 5 ပႅၵ်ႉ 10 ပႅၵ်ႉ မဵတ်ႉငိုၼ်းၼႆႉ ထိုမ်ႈလူင်းၵႂႃႇၼႂ်းၼမ်ႉ။ ပေႃးဢဝ်ငိုၼ်းထိုမ်ႈလူင်းၵႂႃႇၼႂ်းၼမ်ႉၼႆ လႆႈသိုဝ်ႉၶၢမ်ႈ ၸင်ႇၵွႆႈၽီၼၼ်ႉၶၢမ်ႈၸွမ်းလႆႈ။ ၸင်ႇဝႃႈ ၵူၼ်းၼႆႉ ပေႃးတေဢဝ်ၽီၶၢမ်ႈၼမ်ႉၵေႃႈ လူဝ်ႇဢဝ်ငိုၼ်းပိုတ်ႇလူင်းၼႂ်းၼမ်ႉ ႁႄႉ ၸင်ႇၵွႆႈၽီၵႂႃႇၸွမ်းလႆႈ။ မၢင်ၵေႃႉ ၶဝ်ႁွင်ႉၶၢမ်ႈၼမ်ႉၵႂႃႇႁႂ်ႈၼၼ်ႉ မၼ်းၶၢမ်ႈလႆႈၼႃႇ။ ပေႃးၶႂ်ႈႁႂ်ႈၶၢမ်ႈလႆႈ မၼ်းတေဢဝ်ငိုၼ်းၼႆႉ ငိုၼ်းယွႆႈၼႆႉ ပိုတ်ႇလူင်းၼႂ်းၼမ်ႉၵွၼ်ႇ မၼ်းတေၶၢမ်ႈၵႂႃႇလႆႈၼႃႇ။ ပေႃးႁိူၼ်းၼၼ်ႉ မီးၼမ်ႉဢိတ်းၼိုင်ႈၵေႃႈယဝ်ႉ ပိူၼ်ႈႁဵတ်းၶူဝ်ဝႆႉၼႆႉ ၸမ်ၸမ်ငိူပ်ႇၶူဝ်ၼၼ်ႉ ၵူၼ်းႁဝ်းယႃႇပေယူႇဢႃႈ ႁႂ်ႈႁႃတၢင်းပၢႆႈ ၵႂႃႇယူႇတၢင်ႇတီႈ။ ၽႃႉဢမ်ႇတိုၵ်း မိူင်းဢမ်ႇတၼ် ယူႇတီႈလႂ်ၵေႃႈလႆႈ။ တီႈလႂ်ၼမ်ႉလီ တီႈလႂ်လိၼ်လီ ယူႇလႆႈဢႃႈၼႃႇ။ ၵႂၢမ်းၵူၼ်းထဝ်ႈဝႃႈ မီးၼမ်ႉ မီးလူမ်း ယူႇလႆႈၵူႈတီႈ ဝႃႈၼၼ်ၼႃႇ။ ၼႃႇ ၵူၼ်းၵူႈပွၵ်ႈၼႆႉ ဝႃႈၼၼ်ၼႃႇ မီးၼမ်ႉမီးလူမ်းယူႇၼႂ်းၵူႈတီႈ။ ၵႂၢမ်းၶဝ်ၸဝ်ႈလၢတ်ႈၼႆႉ ဢမ်ႇၸၢင်ႈထဵင်ဢိတ်းဢႃႉ ပေႃးဝႃႈလူမ်းၼႆႉမီးၵူႈတီႈၼႃႇ။ ၵႂၢမ်းၵူၼ်းထဝ်ႈလၢတ်ႈၼႆႉ ဢမ်ႇၸၢင်ႈထဵင်ၶဝ်ဢႃႉ ၶဝ်လၢတ်ႈၶႅမ်ႉၼႃႇၼေႃႈ။ တီႈလႂ်မီးလူမ်း တီႈလႂ်မီးၼမ်ႉယူႇလႄႈၼႆ ၶဝ်ဝႃႈၸိူင်ႉၼၼ်။ မိူဝ်ႈပၢၼ်ႁဝ်းၶႃႈၵေႃႉလဵၵ်ႉၼႆႉ မၼ်း ဝၢၼ်ႈမိူင်းၼႆႉ ၵတ်းယဵၼ်ၼႃႇ ၶႂ်ႈၼွၼ်းၵႃႈလႂ်ၼွၼ်း ၶႂ်ႈလႄႇၵႃႈလႂ်လႄႇ ၶႂ်ႈၵႂႃႇတၢင်းလႂ်ၵႂႃႇ ၵူၼ်းပႃႇၵူၼ်းၸူၼ်ၵေႃႈဢမ်ႇမီး ၵူၼ်းႁၢႆႉၵေႃႈဢမ်ႇမီးလႄႈၼႃႇ။ ၵႂႃႇ ပေႃးၵၢင်ဝၼ်းၶမ်ႈၵေႃႈၼွၼ်းၼႆႉၼႃႇ ၵွင်ၾႆးၼွၼ်းတီႈၼၼ်ႈၼႃႇ မီးၽူႈလၵ်ႉၵူၼ်းၸူၼ် မီးၵူၼ်းႁၢႆႉၵူၼ်းယႃႉယႃႉႁင်းၼႃႇ။ လႅၵ်ႈလၢႆႈမႃး လႆႈႁၼ်မႃး ႁၼ်တူဝ်လဵဝ်ၼႆႉ ပၢႆးမၢၵ်ႈမီးမၢင်မဵဝ်းၼႆႉ ဢမ်ႇၵႂႃႇလႅဝ်း ႁၢႆယဝ်ႉ သုတ်းသဵင်ႈၵႂႃႇယဝ်ႉ။ မိူၼ်ႁင်ၶႃႈလႃႇၼႆႉ မိူၼ်ၵႅတ်ႉသႅတ်ႉဢႃႉ ၵႅတ်ႉသႅတ်ႉၼႆႉ ဢမ်ႇမီးၽႂ်ထွမ်ႇ ဢမ်ႇမီးၽႂ်ပႃးယဝ်ႉ တူဝ်လဵဝ် ဝၢႆးႁေၵႅတ်ႉသႅတ်ႉယဝ်ႉၼႆႉ သမ်ႉမီးၶႅပ်းမူၼ်းမူၼ်းပေႃႇမႃးၼၼ်ႉ ၶႅပ်းထီႇဝီႇၼၼ်ႉ ၶႅပ်းသီၸဵင်ႇၵေႃႈ ပေႃႇမႃးႁၢႆၵႂႃႇ ၶႅပ်းမူၼ်းမူၼ်းၵေႃႈ ပေႃႇမႃးႁၢႆၵႂႃႇၼႃႇ မၼ်းမူတ်းၵၢပ်ႈမၼ်းၵႂႃႇ။ ၸႂ်ႈဝႃႈ ပၢႆးမၢၵ်ႈမီး ဢၼ်ႁဝ်းႁဵတ်းသၢင်ႈၵေႃႈ ဢၼ်ႁဝ်းႁဵတ်းၼႆႉၼႃႇ ပေႃးႁဝ်းႁဵတ်းႁေ ႁဝ်းလူဝ်ႇၼင်ႈႁႂ်ႈဝူၼ်ႉတူၺ်း ၸဵၼ်းၸႃးတူၺ်း ၸွင်ႇမႅၼ်ႈဢၵျိူၵ်ႈပိူၼ်ႈ ၸွင်ႇမႅၼ်ႈတၢင်းလူဝ်ႇပိူၼ်ႈ ပေႃးဢမ်ႇမႅၼ်ႈတၢင်းလူဝ်ႇပိူၼ်ႈ ပိူၼ်ႈၵေႃႈဢမ်ႇၸၢင်ႈဢဝ်ၵႂႃႇသင် ၵႂႃႇယိုၼ်ႈပၼ်ပိူၼ်ႈ ပိူၼ်ႈၵေႃႈဢမ်ႇဢဝ် ပိူၼ်ႈမီးတီႈၸႂ်ႉမၼ်း ၼႂ်းၵၢၼ်လဵပ်ႈႁဵၼ်း လဵပ်ႈႁဵၼ်းၵႂႃႇႁိုင် တူဝ်တွၼ်းၵၼ်ႁင်းၽႂ်ႁင်းမၼ်း ဢွၼ်ၵၼ်ၶတ်းၸႂ်ႁိုင် ၶိုၼ်ႈယႂ်ႇ တူဝ်တွၼ်းၵႂႃႇႁင်းၽႂ်ႁင်းမၼ်း ဢၼ်လီၵေႃႈသိုပ်ႇႁဵတ်း ဢၼ်ဢမ်ႇလီၵေႃႈဝၢင်းပႅတ်ႈၼႃႇ။ ဢူဝ်ႈ ၶၢဝ်းယၢမ်းလိူဝ်ယဝ်ႉၶႃႈ။ ၼၼ်ႉၵေႃႈ ႁူပ်ႉၵၼ်ၼႆၵွၼ်ႇၶႃႈ ပေႃႈမႄႈပီႈၼွင်ႉၶဝ်။ ယွၼ်းသူးႁႂ်ႈၵူႈၵေႃႉ ၶိုၼ်ႈယႂ်ႇမႂ်ႇသုင် ၼႃႈၵၢၼ်ႁိူဝ်ႈႁိူင်း ႁဵတ်းၵၢၼ်ၶိုၼ်ႈယႂ်ႇမႂ်ႇသုင်ၵူႈၵေႃႉၶႃႈ။ မၢၵ်ႈမီးငိုၼ်းမီးၶမ်းၵၼ် ယူႇလီၵိၼ်ဝၢၼ် ႁဵတ်းၵၢၼ်ၶိုၼ်ႈယႂ်ႇမႂ်ႇသုင် ယူႇလီမီးငိုၼ်း ႁႂ်ႈႁၢင်ႈလီၵိုၵ်းပိုၼ်း ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်ၶႃႈ။ ဢၼ်ပီႈၼွင်ႉထၢမ်မႃး လုင်းသြႃႇဝႃႈ တူၺ်းပၼ်မၢႆၾူင်းၼေႃႈ ၵေႃႈတေတူၺ်းပၼ်ယူႇၼႃႇ တေတူၺ်းပၼ်ယူႇ။ ယဝ်ႉၵေႃႈ ဢၼ်ၶႂ်ႈလႆႈမၢႆၾူင်းၵေႃႈ ၵပ်းသိုပ်ႇမႃးတၢင်းၾူင်းၼႃႇ မီးၶၢႆၶႃႈၼႃႇ။ ပေႃးၶႂ်ႈလႆႈမၢႆၾူင်းလီလီၵေႃႈ မီးၶၢႆ။ ၶႂ်ႈလႆႈတဵၼ်းၵေႃႈမီးၶႃႈ တဵၼ်း သိုဝ်ႉမိူဝ်းတႆႈႁင်းၵူၺ်းၵေႃႈလႆႈ တႆႈၵႃႈၼႆႉၵေႃႈလႆႈ။ ၶႂ်ႈလႆႈၽႅၼ်ႇတီႈပဵၼ်ၸေႇသႃႇ ဢၼ်ပေႃႉယဝ်ႉပဵၼ်ဢၢင်းၼႆၵေႃႈလႆႈ။ ၼိုင်ႈၽႅၼ်ႇ 20 ဝၢတ်ႇၵေႃႈမီး 10 ဝၢတ်ႇၵေႃႈမီးၶႃႈ ၼၼ်ႉၵေႃႈမီးယူႇၶႃႈ။ ပဵၼ်တဵၼ်းၶီႈၽိုင်ႈၵေႃႈမီးၶႃႈ။ ၶႃႈ မႂ်ႇသုင်ၶႃႈ မႂ်ႇသုင်ၶႃႈ။ ႁူပ်ႉၵၼ်ထႅင်ႈဝၼ်းမႂ်ႇၶႃႈၼေႃႈ မႂ်ႇသုင်ၶႃႈ။